ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတရႃႇပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢၼ်ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပိၵ်ႉဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်မၼ်းပေႃးတေၵႂႃႇလႆႈလူင်လူင်ငၢႆႈငၢႆႈ တေလႆႈၵႂႃႇႁတ်းႁတ်းႁၢၼ်ႁၢၼ် ၼၼ်ႉၼႆၵေႃႈ ပိူင်လူင်မၼ်းၼႆၵေႃႈ ဢွၼ်တၢင်းသုတ်းၼၼ်ႉၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်ပူၼ်ႉ။ ပေႃးဝႃႈႁဝ်းၶဵင်ႈပူၼ်ႉတီႈၼၼ်ႉၼႆ မၼ်းၸင်ႇႁဵတ်းႁႂ်ႈႁဝ်းၵၼ်သၼ်ႇ မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း ပေႃးၶဵင်ႈၼႃႇၵေႃႈ မၼ်းတေပဵၼ်သတိပႅတ်ႈ။ သတိၼႆႉ မၼ်းတေႁႅင်းလိူဝ် တၢင်ႇၸိူဝ်ႉတၢင်ႇလွင်ႈပႅတ်ႈ။ ၵမ်းၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆႉ မၼ်းၸင်ႇႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ မၼ်းမိူၼ်ၼင်ႇဝူဝ်းၼၼ်ႉၼႃႇ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆၵေႃႈ မိူၼ်ၼင်ႇၵူၼ်းႁေႃႈဝူဝ်းၼၼ်ႉ ၵူၼ်းႁေႃႈလေႃႉဝူဝ်းၼၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ လူၺ်ႈၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ လူဝ်ႇၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပႆႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆႉ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇမႃးယဝ်ႉၼႆႉၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇမႃးယဝ်ႉၼႆႉၵေႃႈ ႁဝ်းဝူၼ်ႉဝႃႈလူႉ။ ပွင်ႇၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႉၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵၼ်ၼၼ်ႉ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၵေႃႉလႂ်ၵေႃႉၼၼ်ႉ ႁဝ်းၵေႃႈယူႇမႃးႁိုင်ယဝ်ႉဢႃႈ၊ ဢမ်ႇၸႂ်ႈဝႃႈယူႇမႃးၸူဝ်ႈၵႅပ်ႉၸူဝ်ႈၶၢဝ်း လႆႈဝႃႈ 20 ၶိုၼ်ႈ 30 ၶိုၼ်ႈ 40 50 60 ၶိုၼ်ႈလိူဝ်လိူဝ် 70 ၶိုၼ်ႈလိူဝ်လိူဝ်။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၶၢဝ်းဢၼ်သၢင်ႇထုၵ်ႇ တီႈၼႂ်းၽဝၸၢတ်ႈပၢၼ်ၼိုင်ႈၼႆႉ တၢၼ်ႇႁဝ်းတေလႆႈမႃးထူပ်းၺႃး ၶေႃႈသင်ႇၵႂၢမ်းသွၼ်ၶွင် မုၼ်ၶမ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ မၼ်းၼပ်ႉတေႃႇတေႃႇ တႃႇတေလႆႈထူပ်းလႆႈယိၼ်းလႆႈႁၼ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈထူပ်းလႆႈယိၼ်းလႆႈႁၼ်ယဝ်ႉၼႆႉၵေႃႈ ၼင်ႇႁိုဝ်ႁဝ်းပေႃးတေႁၼ်ဢၼ်မၢၼ်ႇမႅၼ်ႈ၊ ၼင်ႇႁိုဝ်လႄႈႁဝ်းပေႃးတေဝူၼ်ႉဢၼ်မၢၼ်ႇမႅၼ်ႈ၊ ၼင်ႇႁိုဝ်လႄႈႁဝ်းပေႃးတေႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ၊ ႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ပဵၼ်ဢၼ်ၸႅတ်ႈ။ ပေႃးမၼ်းၸႅတ်ႈၵေႃႈ မၼ်းတႄႉၼႃႇ၊ ပေႃးမၼ်းတႄႉၵေႃႈ မၼ်းၸႅတ်ႈၼၼ်ႉၼႃႇ။ ၸင်ႇဝႃႈ ဢၼ်မျၢတ်ႈၼႆႉ မၼ်းမျၢတ်ႈတႄႉၼၼ်ႉၼႃႇ။ ယႃႇပေႁႃဢၼ်မျၢတ်ႈၼႃႇ၊ လူဝ်ႇႁႃဢၼ်ၸႅတ်ႈ တီႈမၼ်းၵိူတ်ႇၶိုၼ်ႈ မီးယူႇ ပဵၼ်ယူႇ၊ တီႈမၼ်းႁဵတ်းၵၢၼ်ယူႇ၊ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇ တီႈမၼ်းမီးယူႇၼႆႉ တူၺ်းၵႂႃႇတူၺ်းမႃးၵေႃႈ သမ်ႉဢမ်ႇမီးၼင်ႇၵဝ်ႇ။ ၸင်ႇဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ တူၺ်းၸႂ်ႁၼ်ၼႂ်းၸႂ် တီႈႁၼ်တီႈဢၼ်မၼ်းဢမ်ႇမီးၸႂ်၊ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း၊ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ပေႃးႁၼ်မီး တူၺ်းၵႂႃႇတူၺ်းမႃး သမ်ႉဢမ်ႇမီး၊ သမ်ႉဢမ်ႇမီးၼမ်ႉမီးတူဝ်တႄႉ။ ဢၼ်ႁဝ်းထၢင်ႇဝႃႈမီး သမ်ႉဢမ်ႇမီး။ မၼ်းလိုၵ်ႉဢဝ်လိုၵ်ႉၶဝ်ႈၵႂႃႇတၢင်းၼၼ်ႉ။ ၼၼ်ႉၼႃႇ မၼ်းပဵၼ်တြႃး။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ဢတ်ႉတၼၼ်ႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ တႄႉ သူႁဝ်းတေၽႅဝ် တေႁွတ်ႈ တေထိုင်ၵေႃႈ ဢမ်ႇတေႃႇတေႃႇငၢႆႈငၢႆႈ။ တေလႆႈႁဵတ်းၸိူင်ႉႁိုဝ် ဝူၼ်ႉၸိူင်ႉႁိုဝ် ဝၢင်းၸိူင်ႉႁိုဝ်လႆႈ တေလႆႈၵွၵ်းၸိူင်ႉႁိုဝ်လႆႈၼႆတႄႉၵေႃႈ ပေႃးႁဝ်းဢမ်ႇမႃးၶဝ်ႈပၢင်မၼ်း ဢမ်ႇမႃးႁဵၼ်းႁူႉဢဝ် လွင်ႈတၢင်းဢၼ်ႁဝ်းတေသိုပ်ႇၵႂႃႇ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းဝႃႈမႃးတင်ႈတႄႇႁူဝ်ပိုင်းငဝ်ႈမၼ်းၼၼ်ႉ မၢင်ပွၵ်ႈသတိမၼ်းႁႅင်း မၢင်ပွၵ်ႈသမႃႇထိမၼ်းႁႅင်း။ ပေႃးသတိႁႅင်းၵေႃႈ မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း၊ ႁဝ်းဢၢပ်ႇမိူၼ်ၼင်ႇမၼ်းတေႁၢႆပႅတ်ႈ။ ပေႃးမၼ်းၸဵပ်း ၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃး ပေႃးႁဝ်းတူၺ်းၵႂႃႇတူၺ်းမႃး ဢၢပ်ႇမိူၼ်ၼင်ႇမၼ်းမီးၼမ်ႉမီးတူဝ်လႄႈ ပေႃးမၼ်းႁၢႆၵေႃႈၸႂ်ႈယူႇၼႆ။ ဢၼ်ၼၼ်ႉပွင်ႇဝႃႈ ႁႅင်းသတိမၼ်းၼမ်ပူၼ်ႉ။ ပေႃးဢဝ်ႁႅင်းသမႃႇထိၼမ်ၼႆ မၼ်းသမ်ႉၸၢင်ႈၵိူတ်ႇဢႃႇယုင်ႇ ၵိူတ်ႇၼိမိတ်ႈ။ မၼ်းၵေႃႈမိူၼ်ၼင်ႇ ဝူဝ်းၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်းဝႆႉတႄႉ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်း။ ပေႃးဢဝ်သတိႁႅင်းပူၼ်ႉၼႆၵေႃႈ မိူၼ်မၢၵ်ႇလေႃႉဝူဝ်းၵိင်ႇၸွမ်းၵူၼ်ႈဝူဝ်း၊ ပေႃးဢဝ်သမႃႇထိႁႅင်းပူၼ်ႉၼႆၵေႃႈ မိူၼ်ၼင်ႇဝူဝ်းၼၼ်ႉ မိူၼ်ၼင်ႇၵူၼ်းႁေႃႈဝူဝ်းၼၼ်ႉတူၺ်း။ ပေႃးဢဝ်ၸႂ်ဝူဝ်းဝႃႈတႄႉ မၼ်းၶႂ်ႈၵိုတ်းၶႂ်ႈလိုဝ်ႈတိၵ်းတိၵ်းဢႃႉ၊ မၼ်းတိုၼ်းၶႂ်ႈၵႂႃႇလႆႈတၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ တေလႆႈမီးၵူၼ်းထိင်းၼႆႉ လႆႈယူႇၼိူဝ်မၼ်း ၸၼ်ၸိူၵ်ႈဝႆႉလီလီ၊ ၶွၼ်ၼိုင်ႈၸၼ်ၸိူၵ်ႈ ၶွၼ်ၼိုင်ႈသမ်ႉယၢပ်ႇၶွၼ်ႉ။ ပေႃးတေလဵဝ်ႉသၢႆႉလဵဝ်ႉၶႂႃၼႆႉ ႁဝ်းဝႃႈ ပေႃးတေလဵဝ်ႉသၢႆႉၼႆၵေႃႈ တေလႆႈဢဝ်ၸိူၵ်ႈၼၼ်ႉ တိုတ်ႉမႃးတၢင်းသၢႆႉ ယဝ်ႉၵေႃႈဢဝ်ၶွၼ်ႉၼၼ်ႉၽတ်ႉတၢင်းၶႂႃ။ ပေႃးတေလဵဝ်ႉၶႂႃၼႆ သမ်ႉလူဝ်ႇတိုတ်ႉၸိူၵ်ႈၼၼ်ႉမႃးတၢင်းၶႂႃ လူဝ်ႇဢဝ်ၶွၼ်ႉၽတ်ႉမႃးတၢင်းသၢႆႉ မၼ်းၸင်ႇတေလဵဝ်ႉၶႂႃလႆႈ။ ပေႃးတေၵႂႃႇသိုဝ်ႈသိုဝ်ႈၼႆၵေႃႈ တေလႆႈတိုတ်ႉ ယဝ်ႉၵေႃႈ လူဝ်ႇလႆႈၽတ်ႉၵႂႃႇသိုဝ်ႈသိုဝ်ႈ။ ႁဝ်းယင်းလူဝ်ႇလႆႈထိင်းတႄႉထိင်းၼႃႈ လူင်းလူင်းဝူဝ်းလူးၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမေႃထိင်းဝူဝ်းၼၼ်ႉ ပိူၼ်ႈႁွင်ႉဝႃႈ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ၊ ႁွင်ႉယေႃးၼိသေႃးမၼသိၵႃႇရ။ ၵူၺ်းၵႃႈ ၼိုင်ႈ မီးလေႃႉဝူဝ်းယဝ်ႉ၊ သွင် မီးဝူဝ်းယဝ်ႉ၊ သၢမ် မီးၵူၼ်းႁေႃႈမၼ်းယဝ်ႉ။ ၵမ်းၼႆႉ လွင်ႈတၢင်းယိူင်းဢၢၼ်း ပဝ်ႉမၢႆ ဢၼ်ႁဝ်းတေမိူဝ်းၼၼ်ႉ ႁဝ်းသမ်ႉတေမိူဝ်းတီႈလႂ်၊ ႁဝ်းသမ်ႉတေၸႂ်ႉၶၢဝ်းယၢမ်းမွၵ်ႈၵႃႈႁိုဝ် ဢၼ်ႁဝ်းတေသိုပ်ႇမိူဝ်းတၢင်းၼၼ်ႉၼၼ်ႉ ၵေႃႈသမ်ႉတေလႆႈပဵၼ်ၸိူင်ႉၼၼ်ၵွၼ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉဝႃႈၼၼ်တႄႉၵေႃႈ မၼ်းတိုၼ်းတေထိုင်ဢႃႉ။ ႁဝ်းဢၢၼ်းၵႂႃႇတီႈလႂ်ၵေႃႈ မၼ်းထိုင်တီႈၼၼ်ႈ၊ ႁဝ်းဢၢၼ်းႁေႃႈတီႈလႂ်ၵေႃႈ မၼ်းတိုၼ်းထိုင်တီႈၼၼ်ႈ။ ပေႃးၵုမ်ႇၵႃႈဢဝ်ၸႂ်ဝူဝ်းဝႃႈ ဢဝ်မၢၵ်ႇလေႃႉမၼ်းဝႃႈတိၵ်းတိၵ်းတႄႉ ႁူႉဝႃႈမၼ်းတိုၼ်းတေဢမ်ႇထိုင်ဢီႈပွၵ်ႈဢႃႉ၊ မၼ်းတိုၼ်းတေၵိုတ်းတေၶၢင်ႉဢဝ်တိၵ်းတိၵ်းဢႃႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမိူၼ်ၼင်ႇ ၵူၼ်းႁေႃႈလေႃႉဝူဝ်း ႁွင်ႉဝႃႈ ယေႃးၼိသေႃးမၼသိၵႃႇရ။ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ ၼႆၵေႃႈဝႃႈ၊ မၸ်ႉၸျိမပတိပတႃႇ ၼႆၵေႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁေႃႈမၼ်းၼႆႉ တေဝႃႈမၼ်းၵႂႃႇတူၺ်းမၢၵ်ႇလေႃႉၵေႃႈ ဢမ်ႇၸၢင်ႈတူၺ်းလႆႈ၊ တေဝႃႈမၼ်းတူၺ်းဝူဝ်းၵေႃႈ ဢမ်ႇၸၢင်ႈတူၺ်းလႆႈ။ လိူဝ်သေဝႃႈ မၼ်းလူဝ်ႇၶီႇယူႇၼိူဝ်လေႃႉမၼ်းၼႆလႄႈ လူဝ်ႇတူၺ်းသဵၼ်ႈတၢင်းၵၼ်ၼႃႇ၊ လူဝ်ႇထိင်းဝူဝ်းႁႂ်ႈလႆႈၵၼ်ၼႃႇ။ ဢၼ်ၼၼ်ႉၼႃႇ ၸႂ်ႁဝ်းၼႆႉ တေလႆႈဝႆႉၸႂ်မိူၼ်ၼင်ႇၼၼ်။ ပေႃးဝႆႉၸႂ်မိူၼ်ၼၼ်ယဝ်ႉၼႆၸိုင် မၼ်းၵေႃႈၵႂႃႇလႆႈလူမ်လူမ်ငၢႆႈငၢႆႈ၊ မၼ်းၵႂႃႇၵေႃႈ မၼ်းၵႂႃႇလိုၼ်ႈလႆႈ၊ မၼ်းႁူႉသဵၼ်ႈတၢင်းသၢႆတၢင်း၊ ထုၵ်ႇတီႈလဵဝ်ႉသၢႆႉလဵဝ်ႉၶႂႃႁႃႉ ထုၵ်ႇတီႈဝႄႈသင်ၼႆၵေႃႈ မၼ်းၵေႃႈထၢင်ႇႁၢင်ႈ ၵႂႃႇလႆႈငၢႆႈငၢႆႈ။ ထိုင်မၼ်းၵႂႃႇယၢပ်ႇသေတႃႉၼႆၵေႃႈ မၼ်းၵေႃႈယင်းတိုၵ်ႉၵႂႃႇလႆႈၼႃႇ။ ဢၼ်ႁဝ်းၵႂႃႇလႆႈႁဵတ်းလႆႈၼႆၵေႃႈ ပိူဝ်ႈပဵၼ်ၸိူင်ႉၼၼ်ၼင်ႇၵဝ်ႇ။ သင်ဝႃႈမၢင်ပွၵ်ႈမၢင်ၼႂ်မႃးၼႆၼႆႉ ပေႃးမၼ်းႁဝ်းၵႆႉႁဵတ်းၵႆႉသင် မၢင်ပွၵ်ႈၵိူတ်ႇၼိမိတ်ႈ မၢင်ပွၵ်ႈႁမ်ႉၵိူတ်ႇသတိႁႅင်းပူၼ်ႉၼႃႇ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈ ၸဵပ်းတီႈမၼ်းပဵၼ်မႃးၼၼ်ႉ ႁဝ်းၶႂ်ႈတူၺ်း မၼ်းပေႃးသုတ်းၵႂႃႇယဝ်ႉ မၼ်းတေပဵၼ်ၸိူင်ႉႁိုဝ်။ ဢၼ်ၼၼ်ႉပွင်ႇဝႃႈ ႁႅင်းသတိမၼ်းႁႅင်းမၼ်းၼႃႇ။ မၼ်းသုတ်းၵႂႃႇၵေႃႈ မၼ်းသမ်ႉဢမ်ႇမီးသင်ၼင်ႇၵဝ်ႇ၊ မၼ်းၵေႃႈႁၢႆၵႂႃႇၸိူင်ႉၼၼ်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသင် ထူးထူးသၢၼ်းသၢၼ်းဢွၵ်ႇမႃးၼင်ႇၵဝ်ႇ၊ မၼ်းလႆႈၵႂႃႇလူႉၵႂႃႇၸိူင်ႉၼၼ် လွၵ်းလွၵ်းလၢႆလၢႆၵူၺ်း။ ထၢမ်ဝႃႈမၼ်းတေလူႉလႆႈႁႃႉ၊ လူႉလႆႈၵႂႃႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ၼႆႉ မၼ်းလူႉလႆႈတင်းသၢမ်တူဝ်။ မၼ်းလူဝ်ႇသေၶိင်ႇသေၶၢဝ်းသေယၢမ်းၼႆႉ ဢဝ်သမႃႇထိ ဢဝ်သတိဢွၼ်ႁူဝ်ၼႃႇ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ ၵွပ်ႈပိူဝ်ႈသတိလႄႈသမႃႇထိၼႆႉ မၼ်းပဵၼ်ၵေႃႉဢၼ်ၸွႆႈထႅမ်ႁႅင်းပိင်ႇၺႃႇ။ ဢမ်ႇၸႂ်ႈမၼ်းပဵၼ်ၽူႈၼမ်း ၵူၺ်းၵႃႈမၼ်းပဵၼ်ၽူႈတၢမ် ပဵၼ်ၽူႈၼုၼ်ၽူႈတၢမ် ပဵၼ်ၽူႈၸွႆႈ ၽူႈၵမ်ႉၽူႈထႅမ်ဢႃႉ။ သတိလႄႈသမႃႇထိၼႆႉ သမႃႇထိဢၼ်ဝႃႈ မိူၼ်ႁဝ်းၼင်ႈယူႇၸိူင်ႉၼႆၼႆႉ ၼင်ႇႁိုဝ်လႄႈ မၼ်းပေႃးတေႁၼ်ဢၼ်မၢၼ်ႇမႅၼ်ႈ၊ ၼင်ႇႁိုဝ်မၼ်းပေႃးလီလီ တူၺ်းလီလီ လႆႈလီလီ ႁူႉႁၼ် ဢၼ်လႂ်ပဵၼ်ဢၼ်ၼၼ်ႉ ဢၼ်ၼႆႉမၼ်းပဵၼ်ႁႅင်းသမႃႇထိ။ ပေႃးႁဝ်းတူဝ်ၼိမ် ၸႂ်ၼိမ်မႃးယဝ်ႉၼႆၵေႃႈ ဢၼ်လႂ်ပဵၼ်ဢၼ်လႂ်မႃးၼႆၵေႃႈ မၼ်းၵေႃႈႁၼ်ၵမ်းလဵဝ်။ ပေႃးမၼ်းၼိမ်ၼႆၼႆႉ မၼ်းဢမ်ႇႁၼ်လႆႈၼႃႇ။ ပေႃးမၼ်းၶွၼ်းၵႂႃႇၶွၼ်းမႃး ၵမ်းၸဵပ်းလၢႆၸိူဝ်ႉလၢႆလွင်ႈ ၵမ်းၵေႃႈၸဵပ်း ၵမ်းၵေႃႈပိဝ် ၵမ်းၵေႃႈပိဝ် ၵမ်းၵေႃႈၸဵပ်း ၵမ်းၸဵပ်းတၢင်းသၢႆႉ ပွင်ႇတၢင်းၶႂႃ မၼ်းမုၼ်ၵႂႃႇသဵင်ႈသဵင်ႈ တေဢဝ်ဢၼ်လႂ်ၵေႃႈ ဢမ်ႇၸၢင်ႈဢဝ်တႄႉတႄႉၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ်ပႅတ်ႈ။ ဢၼ်ၼၼ်ႉၵေႃႈ ပိူဝ်ႈသင်ၼႆ ၵေႃႈပိူဝ်ႈႁႅင်းသမႃႇထိမၼ်းၵေႇ။ တႃႇတေႁဵတ်းႁႂ်ႈမၼ်းၵိူတ်ႇ ၸၢင်ႈႁၼ်ဢၼ်မၢၼ်ႇမႅၼ်ႈၼၼ်ႉဝႃႈၼၼ်ႉ မၼ်းၸၢင်ႈႁၼ်လႆႈ။ ႁဝ်းမႃးဝူၼ်ႉတူၺ်း လၢမ်းတူၺ်း ၼႄႁၢင်ႈၼႄၼမ်ႉၼႄတူဝ်တူၺ်းၼႆႉ မိူၼ်ၼင်ႇႁဝ်းတေတူၺ်းၼႆႉ မၼ်းတိူဝ်ႉလွင်ႈၼႆႉ ႁဝ်းၸၢမ်းသၼ်ႇၶွၼ်းတူၺ်း သၼ်ႇႁူဝ်ႁဝ်းတူၺ်း မၼ်းဢမ်ႇႁၼ်လႆႈၼင်ႇၵဝ်ႇ။ ႁၼ်ၵေႃႉၼိုင်ႈပဵၼ်သွင်ၵေႃႉ ႁၼ်သွင်ၵေႃႉပဵၼ်သၢမ်ၵေႃႉပႅတ်ႈယဝ်ႉ။ ႁၼ်ၵူၼ်းထဝ်ႈပဵၼ်လုၵ်ႈဢွၼ်ႇ ႁၼ်လုၵ်ႈဢွၼ်ႇပဵၼ်ၵူၼ်းထဝ်ႈ ႁၼ်သွင်တိၼ်ပဵၼ်သီႇတိၼ်ပႅတ်ႈယဝ်ႉ။ ၸင်ႇဝႃႈမၼ်းဢမ်ႇႁၼ်လီၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁႅင်းသမႃႇထိမၼ်းဢမ်ႇပေႃး။ ပေႃးႁႅင်းသမႃႇထိမၼ်းဢမ်ႇပေႃးၼႆၼႆႉ သမ်ႇမႃႇတိတ်ႉထိၼႆႉ မၼ်းဢမ်ႇၵိူတ်ႇလႆႈတဵမ်။ ၵိူတ်ႇၽွင်ႈ ဢမ်ႇၵိူတ်ႇၽွင်ႈ တဵမ်ၽွင်ႈ ဢမ်ႇတဵမ်ၽွင်ႈ ပိူၼ်ႈႁွင်ႉဝႃႈ မၼ်းဢမ်ႇပေႃးလီဝုၼ်းလီ မၼ်းဢမ်ႇတဵမ်လီ။ ၵေႃႈၼႂ်းႁႅင်းသတိၼႆႉ မၼ်းသမ်ႉၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ။ ႁႅင်းသမ်ႇမႃႇသတိၼႆႉ မိူၼ်ၼင်ႇ ဢၼ်ႁဝ်းႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ တီႈမၼ်းၸဵပ်းယူႇ တီႈမၼ်းၶိုၼ်ႈယူႇ တီႈမၼ်းမိူၺ်ႈယူႇ တီႈမၼ်းၵႅၼ်ႇယူႇ ၸိူဝ်းၼႆႉ တီႈမၼ်းမီးတႄႉ တီႈမၼ်းၸႅတ်ႈၸႅတ်ႈ တီႈမၼ်းမီးတႄႉ တီႈမၼ်းၵိူတ်ႇၶိုၼ်ႈယူႇ မိူဝ်ႈလဵဝ် ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇယူႇ ၸိူဝ်းၼႆႉ မၼ်းၵိူတ်ႇၶိုၼ်ႈတီႈပတ်ႉၸုပၼ်ႇ။ လိူဝ်သေၼၼ်ႉၼႆႉ မၼ်းဢမ်ႇၸႂ်ႈပဵၼ်လွင်ႈတၢင်းပတ်ႉၸုပၼ်ႇ၊ မၼ်းပဵၼ်လွင်ႈတၢင်းၼႃႈလႄႈတၢင်းလင်တိၵ်းတိၵ်းဢႃႈ။ ပေႃးမၼ်းဝူၼ်ႉလွင်ႈတၢင်းလင်တၢင်းၼႃႈၼႆၸိုင် ႁႅင်းသတိၼႆႉ မၼ်းၵိုတ်းပႅတ်ႈယဝ်ႉ၊ မၼ်းတေပဵၼ်သမႃႇထိပႅတ်ႈ၊ မၼ်းတေပဵၼ်ဢႃႇယုင်ႇ၊ မၼ်းတေပဵၼ်ၸႂ်သင်ႇၶႃႇရပႅတ်ႈ။ မၼ်းဢမ်ႇၸႂ်ႈဝႃႈ တိုၼ်ႇယူႇၼႂ်းသမ်ႇမႃႇသတိ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ တိုၼ်းဢၼ်ႁဝ်းလူဝ်ႇၽၼ်းမၼ်းၼႆ တိုၼ်းဢၼ်ႁဝ်းလူဝ်ႇႁဵတ်းၵၢၼ်မၼ်းၼႆ တိုၼ်းဢၼ်ႁဝ်းလူဝ်ႇၶုတ်းႁၢၵ်ႈႁူဝ်မၼ်းၼႆလႄႈ ႁဝ်းသမ်ႉလူဝ်ႇဢဵၼ်းဢၢၼ်းတႃႇတေၶုတ်းႁၢၵ်ႈႁူဝ်မၼ်းဢွၵ်ႇ၊ ႁဝ်းဢဵၼ်းဢၢၼ်းတႃႇတေၽႃႇသပ်းတပ်းႁႂ်ႈမၼ်းတိူဝ်ႉ။ ၵူၺ်းၵႃႈ ဢၼ်ႁဝ်းဢဝ်မႃးဝၢင်းဝႆႉၼႆႉ သမ်ႉဢမ်ႇၸပ်းတီႈ၊ သမ်ႉဢဝ်ၵႂႃႇဝႆႉတၢင်းလင်လႄႈသင်၊ ဢဝ်ၵႂႃႇဝႆႉတၢင်းၼႃႈလႄႈသင်။ တၢင်းၼႃႈၼၼ်ႉၼႆႉၵေႃႈ မၼ်းမိူၼ်ၼင်ႇမီးဢီႈသင်ႁႄႉႁပ်ႉတပ်းဝႆႉ၊ တၢင်းလင်ၼၼ်ႉၼႆႉၵေႃႈ မၼ်းမိူၼ်မီးဢီႈသင်ႁႄႉႁပ်ႉတပ်းဝႆႉ၊ ႁၼ်ၵႃႈၵေႃႈဢမ်ႇတိူဝ်ႉလႆႈ၊ ပိုတ်ႉၵႃႈၵေႃႈဢမ်ႇထုၵ်ႇလႆႈ ဢမ်ႇမၢၼ်ႇလႆႈ။ တၢင်းၼႃႈတၢင်းလင်ၵေႃႈမိူၼ်ၵၼ်။ ၵွပ်ႈပိူဝ်ႈၼၼ် ႁႅင်းသမ်ႇမႃႇသတိၼႆႉ မၼ်းလူဝ်ႇလႆႈယူႇ မၼ်းလူဝ်ႇလႆႈၵိူတ်ႇယူႇၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းၸဵပ်းယူႇမိူဝ်ႈလဵဝ် တီႈမၼ်းၵႅၼ်ႇယူႇမိူဝ်ႈလဵဝ် တီႈမၼ်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း တီႈမၼ်းႁဵတ်းၵၢၼ်ယူႇမိူဝ်ႈလဵဝ် မိူဝ်ႈလဵဝ်ၼႆႉ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ် မၼ်းႁဵတ်းၵၢၼ်ယူႇၵူႈၶိင်ႇၵူႈၶၢဝ်းယၢမ်းၼႆႉ ဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၸိူင်ႉၼၼ်ၼႆႉ ဢေႃႈ ဢၼတ်ႉတလူး ဢမ်ႇၸႂ်ႈၵဝ်။ ၸဵပ်း ၸဵပ်းၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၵႅၼ်ႇ ၵႅၼ်ႇၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၶႃၶိုၼ်ႈ ၶႃၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၸႂ်တီႈၶႃလႃႇ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁႅင်းသမ်ႇမႃႇသတိလႄႈ ႁႅင်းသမ်ႇမႃႇသင်ႇၵပ်ႉပၼႃႇ မၼ်းငၢမ်ႇၵၼ်။ သပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ သင်ဝႃႈမၼ်းတိူဝ်ႉၼမ်ၼႆၵေႃႈ မၼ်းၵွႆႈၵွႆႈတိူဝ်ႉ ၵွႆႈၵွႆႈတိူဝ်ႉ ၵွႆႈၵွႆႈဝၢတ်ႇ ၵွႆႈၵွႆႈဝၢတ်ႇ လွႆးလွႆး ႁဵတ်းၵႂႃႇႁဵတ်းမႃးၼႆႉ မၼ်းတေပုတ်းၼင်ႇၵဝ်ႇ။ မိူၼ်ႁဝ်းၶုတ်းႁႃၶူဝ်မၼ်းၼႃႇ ၵွႆႈၵွႆႈၶုတ်းႁႃ ၶုတ်းႁႃ ၶုတ်းႁႃ ပေႃးၶုတ်းၸပ်းတီႈၸပ်းတၢင်းမၼ်းယဝ်ႉၼႆ ၵေႃႈၵႃႈတေလႆႈၵူၼ်ႇၼင်ႇၵဝ်ႇ။ မၼ်းတေၸၢင်ႈၵႂႃႇလိူဝ်လႆႈ ႁၢၵ်ႈမၼ်းၶႂ်ႈယၢဝ်းၶႂ်ႈလိုၵ်ႉၵႃႈႁိုဝ်ၵေႃႈ ပေႃးႁဝ်းၶုတ်းမႅၼ်ႈၸပ်းမႅၼ်ႈယူႇၵေႃႈ မၼ်းတိုၼ်းၵူၼ်ႇယူႇၼင်ႇၵဝ်ႇ။ ပေႃးမၼ်းမႅၼ်ႈ ပိူင်တႅၵ်ႈမၼ်းပဵၼ်သင်ၼႆ ပေႃးတေဝႃႈတႄႉ မိူၼ်ၼင်ႇ လွႆႁိၼ်သဝ်မိူင်းၼႆႉ 100 ပီၼၼ်ႉလႄႈ ၸင်ႇမီးၼၢင်းၽီၶဝ် လုၵ်ႉတီႈဢဝ်မိူင်းၽီ ဢဝ်ၽႃႈၸဵတ်ႉလႆႈမႃးၸဵတ်ႉ ၸဵတ်ႉ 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 100 ပီမႃးၸဵတ်ႉၼိုင်ႈပွၵ်ႈ 100 ပီမႃးၸဵတ်ႉၼိုင်ႈပွၵ်ႈ ဢၼ်ၼပ်ႉ ဢသင်ႇၶေႇမၼ်းၼၼ်ႉ တေႃႇထိုင်လိၼ်သဝ်မိူင်းၼႆႉ ပေႃးယွမ်းလူင်းၵႂႃႇ ပေႃးႁၢႆၵႂႃႇ။ ပေႃးမၼ်းတိူဝ်ႉယူႇ မၼ်းၸဵတ်ႉယူႇၼႆၵေႃႈ ယင်းၸၢင်ႈမေႃႁၢႆဝႃႈ။ ယႃႇပေဝႃႈ တေၶုတ်းတီႈၼၼ်ႈတိူဝ်ႉ ႁဝ်းမႃးထူမႃးၸဵတ်ႉၵူၺ်း ယင်းၸၢင်ႈမေႃႁၢႆ ယင်းၸၢင်ႈမေႃၵွႆပႅတ်ႈဝႃႈ။ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇဝႃႈၼေႃႈ။ ၵမ်ႈသမ်ႉတေဝႃႈ ပေႃးပဵၼ်ၼၼ်တႄႉ ပိူၼ်ႈယင်းၸႂ်ႉၶၢဝ်းယၢမ်းပဵၼ်ပၢၵ်ႇပၢၵ်ႇပီ ပိူၼ်ႈယင်းၸႂ်ႉၶၢဝ်းယၢမ်းဢၼ်ႁိုင်ၼႆ ႁဝ်းၼႆႉသမ်ႉတေဢဝ်ဝၼ်းမိူဝ်ႈၼႆႉလႄႈ လႆႈမိူဝ်ႈၼႆႉ တေဢဝ်ၶွတ်ႇၼႆႉ ႁဝ်းတေဢဝ်မိူဝ်ႈၼႆႉတႄႉၵေႃႈ ဝႆႉၵွၼ်ႇယဝ်ႉၼႆ ဢၼ်ၼၼ်ႉၵေႃႈသမ်ႉလီ ဢဝ်မႃးၶဝ်ႈၸႂ်ၼင်ႇၵဝ်ႇ။ ဢၼ်လီဢဝ်ၶဝ်ႈၸႂ်တႄႉတႄႉၼၼ်ႉၼႆၵေႃႈ ယိင်ႈမၼ်းႁၼ်ဢၼ်တႄႉ တီႈမၼ်းၵိူတ်ႇၶိုၼ်ႈယူႇပဵၼ်ယူႇၼၼ်ႉ ပိူင်လူင်မၼ်းၼႆႉၼႆႉ မၼ်းလူဝ်ႇယွမ်းႁပ်ႉႁႂ်ႈလႆႈ။ မၢင်ပွၵ်ႈမၼ်းႁၼ်ယူႇ ႁူႉယူႇ၊ ဢၼ်ႁၼ်ယူႇ ႁူႉယူႇၼႆႉ ပေႃးႁဝ်းႁဵတ်းၵႂႃႇႁဵတ်းမႃး မၼ်းတိုၼ်းႁၼ် မၼ်းတိုၼ်းႁူႉယူႇယဝ်ႉဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႃႇ မၼ်းပဵၼ်တုၵ်ႉၶၼႆႉ။ ၸွင်ႇဝႃႈ လွင်ႈတၢင်းဢၼိၸ်ႉၸလႄႈ လွင်ႈတၢင်းတုၵ်ႉၶၼႆႉ မၼ်းႁဵတ်းၵၢၼ်ဢေႃႇတူဝ်ႇမႅတ်ႉတိၵ်ႉ၊ ၵႂၢမ်းထႆးၼႆႉ ႁွင်ႉဝႃႈ မၼ်းႁဵတ်းၵၢၼ်ဢတ်ႉတၼူဝ်းမတ်ႉ ဢေႃႇတူဝ်ႇမႅတ်ႉတိၵ်ႉ မၼ်းတိုၼ်းႁဵတ်းၵၢၼ်ႁင်းမၼ်းၼႃႇ၊ ဢမ်ႇၸမ်ပဵၼ် ဢမ်ႇလူဝ်ႇၵႂႃႇယၵ်ႉဝႃႈ မၼ်းပဵၼ်ဢၼိၸ်ႉၸလူး ပဵၼ်တုၵ်ႉၶလူး၊ မၼ်းဢမ်ႇလူဝ်ႇၵႂႃႇဝႃႈ။ ဢမ်ႇဝႃႈၼႆၵေႃႈ မၼ်းတိုၼ်းပဵၼ်လူႉယူႇႁင်းမၼ်း၊ မၼ်းတိုၼ်းပဵၼ်တုၵ်ႉၶယူႇႁင်းမၼ်း။ ပေႃးမၼ်းၸဵပ်းသႅပ်ႇၼႆၵေႃႈ မၼ်းပဵၼ်လူႉလႆႈၼႃႇ။ ၵွပ်ႈပိူဝ်ႈမၼ်းၸဵပ်းမၼ်းသႅပ်ႇလႄႈ မၼ်းၸင်ႇလႆႈပဵၼ် ပဵၼ်လူႉလူႉ။ ယွၼ်ႉပိူဝ်ႈဝႃႈမၼ်းပဵၼ် မၼ်းလူႉ မၼ်းႁၢႆ မၼ်းပေႃႇ မၼ်းႁၢႆ မၼ်းပေႃႇ မၼ်းၵိူတ်ႇ မၼ်းလပ်း မၼ်းပဵၼ် မၼ်းလူႉၵႂႃႇ ၸင်ႇလႆႈၶၢၼ်ၸႂ်ၼၼ်ႉၼႃႇ။ ပေႃးဢၼ်ၼိုင်ႈၵိူတ်ႇမႃး ဢၼ်ၼိုင်ႈလူႉၵႂႃႇ၊ ႁႅင်းၶိုၼ်ႈမႃး လူႉၵႂႃႇ၊ ယႂ်ႇၶိုၼ်ႈမႃး လူႉၵႂႃႇ၊ ၼၼ်ႉၵေႃႈ ၶမ်ဝႆႉၸိူင်ႉၼႆ။ ၸင်ႇဝႃႈ လွင်ႈတၢင်းသမႃႇတိထိ ဢၼ်ဝႃႈၼၼ်ႉ မၼ်းႁၼ်လႆႈထိုင် ဢၼိၸ်ႉၸလႄႈ တုၵ်ႉၶ ႁင်းမၼ်းၵမ်းလဵဝ်။ ပေႃးတူဝ်ၼႆႉ တႄႇမႃးယဝ်ႉၼႆၸိုင်ၼႆ လွင်ႈတၢင်းသမ်ႇမႃႇသင်ႇၵပ်ႉပၼၼ်ႉ တေလႆႈယွမ်းႁပ်ႉ။ ပေႃးမိူဝ်ႈလႂ်ႁဝ်းယွမ်းႁပ်ႉယဝ်ႉၵေႃႈ ႁဝ်းဝၢင်းလႆႈယဝ်ႉၼႆၵေႃႈ ပဵၼ်သမ်ႇမႃႇသင်ႇၵပ်ႉပ။ ပေႃးႁဝ်းဢမ်ႇပႆႇယွမ်းႁပ်ႉလႆႈၼႆ ဢမ်ႇပႆႇဝၢင်းလႆႈၼႆ ဢမ်ႇပႆႇပဵၼ်သမ်ႇမႃႇသင်ႇၵပ်ႉပတိူဝ်ႉ၊ မၼ်းတေႁႃလၢႆးပၢႆႈဢႃႈ။ ပေႃးမႃးထိုင်မွၵ်ႈၶၼ်ၼၼ်ႉမႃး မိူၼ်ၼင်ႇတီႈဢၼ်ႁဝ်းႁႃယူႇၼႆႉ မၼ်းမႃးဝၢင်းဝႆႉယဝ်ႉ၊ ႁၼ်လီလီ ႁူႉလီလီ တီႈမၼ်းပဵၼ်ယူႇ တီႈမၼ်းၸဵပ်းယူႇ တီႈမၼ်းသႅပ်ႇ တီႈမၼ်းမႆႈ မၼ်းၵႅၼ်ႇယူႇၼႆႉ မၼ်းမႃးဝၢင်းဝႆႉ ပိုၵ်းဝႆႉၵမ်းလဵဝ်။ ပေႃးမဵဝ်းဢၼ်ၸၢင်ႈဝၢင်းလႆႈၼႃႇ ၶႂ်ႈတူၺ်းၵေႃႈလီ ဢမ်ႇၶႂ်ႈတူၺ်းၵေႃႈလီ မၼ်းတိုၼ်းမႃးယူႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ သမႃႇတိထိ။ ယႃႇပေထၢင်ႇဝႃႈ မၼ်းပဵၼ်မၢၵ်ႇႁိၼ်ၽိူဝ်ႉ၊ ယႃႇပေထၢင်ႇဝႃႈ မၼ်းပဵၼ်ၽိူဝ်ႉပဵၼ်ၽီ၊ မၼ်းဢမ်ႇၸႂ်ႈ။ မၼ်းပဵၼ်ဢၼ်ၸႅတ်ႈဢၼ်ၼၼ်ႉ၊ မၼ်းပဵၼ်ဢၼ်တႄႉဢၼ်ၼၼ်ႉ တီႈမၼ်းၵိူတ်ႇၶိုၼ်ႈၼၼ်ႉ၊ မၼ်းပဵၼ်ပတ်ႉၸုပၼ်ႇၵမ်းလဵဝ်ဢႃႈ။ ပေႃးမၼ်းၸဵပ်းမႃးၼႆၵေႃႈ ပတ်ႉၸုပၼ်ႇဢၼ်ဝႃႈၼႆႉ ၵိူတ်ႇၶိုၼ်ႈၵမ်းလဵဝ်။ ပေႃးပတ်ႉၸုပၼ်ႇၵိူတ်ႇၶိုၼ်ႈၵမ်းလဵဝ် သမ်ႇမႃႇတိထိဢၼ်ဝႃႈၼႆႉၵေႃႈ တဵမ်ၵမ်းလဵဝ်။ ပေႃးဝႃႈမၼ်းတဵမ်မႃးယဝ်ႉ မၼ်းတေႁႃတီႈၵႂႃႇမၼ်းၼၼ်ႉၼႃႇ၊ ပေႃးမၼ်းတဵမ် မၼ်းတေလူၼ်ႉဢဝ်လူး။ သမ်ႇမႃႇတိထိမၼ်းမိူၼ်ၵွၵ်းၼမ်ႉဢႃႈ၊ ပေႃးမၼ်းတဵမ်မႃးယဝ်ႉၼႆၵေႃႈ ပေႃးႁဝ်းဢမ်ႇထွၵ်ႇၵေႃႈ မၼ်းတိုၼ်းတေလူၼ်ႉဢႃႈ။ ပေႃးႁဝ်းဢမ်ႇၸႂ်ႉသွႆတၢင်ႇၸိူဝ်ႉတၢင်ႇလွင်ႈ မၼ်းတေလူၼ်ႉပႅတ်ႈဢႃႈ။ ပေႃးမၼ်းလူၼ်ႉပႅတ်ႈယဝ်ႉၼႆၵေႃႈ မၼ်းတေႁႃလၢႆးၵႂႃႇမၼ်းၼႃႇ ၵမ်းၼႆႉ။ လၢႆးၵႂႃႇမၼ်းၼႆႉ မၼ်းၽႄယူႇသၢမ်သဵၼ်ႈ။ လၢႆးၵႂႃႇဢုပဵၵ်ႉၶႃႇ၊ လၢႆးၵႂႃႇသုၶ၊ ဢုပဵၵ်ႉၶႃႇဝေႇတၼႃႇ၊ သုၶဝေႇတၼႃႇ။ တုၵ်ႉၶဝေႇတၼႃႇၼႆႉ ပေႃးမၼ်းႁပ်ႉလႆႈၼႆၼႆႉ မၼ်းၵႂႃႇလႆႈ သဵၼ်ႈၼႆႉ သဵၼ်ႈတုၵ်ႉၶၼႆႉ။ မၼ်းတေဢဝ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈ၊ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼႆၵေႃႈ ၼင်ႇႁိုဝ်လႄႈ ၸဵပ်းမၼ်းတေႁၢႆ။ ဢဝ်ၸႂ်မႃးဝႆႉတီႈၸိၵ်းႁူဝ်ၼႆသင်၊ ဢဝ်ၸႂ်မႃးဝႆႉတီႈႁူးလင်ၼႆသင်၊ ဢဝ်ၸႂ်ၵႂႃႇဝၢင်းဝႆႉတီႈလႂ်တီႈၼိုင်ႈၼႆသင်၊ ဢၼ်ၼႆႉမၼ်းပဵၼ်လၢႆးပၢႆႈၵၼ်ၼႃႇ ၵဝ်တွင်းဝႆႉ။ မၼ်းပဵၼ်ဢုပဵၵ်ႉၶႃႇၵၼ်ၼႃႇ ပဵၼ်လၢႆးပၢႆႈ၊ မၼ်းပႆႇယွမ်းႁပ်ႉလႆႈတိူဝ်ႉ။ ၵေႃႈၼႆ ထႅင်ႈသဵၼ်ႈၼိုင်ႈသမ်ႉၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃး သမ်ႉလိုမ်းမၼ်းပႅတ်ႈလႄႈ ၶဝ်ႈပဵၼ်သမႃႇထိပႅတ်ႈလႄႈ မၼ်းၶႂ်ႈပဵၼ်ႁိုဝ်ၵေႃႈ ဢမ်ႇသူၼ်ၸႂ်မၼ်းၼႆႉ ၶဝ်ႈပဵၼ်သမႃႇထိ ဢဝ်ဢႃႇယုင်ႇၵႂႃႇဝူၼ်ႉ လွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈလီလွင်ႈသင်။ ပေႃးပဵၼ်သုၶဝေႇတၼႃႇၼႆႉ ႁဝ်းတေဢဝ်လွင်ႈလီမႃးဝူၼ်ႉ လွင်ႈဢၼ်ႁဝ်းလႆႈႁဵတ်းၵုသူဝ်ႇတၢင်းလီလႄႈသင် လွင်ႈဢၼ်ႁဝ်းၵႂႃႇႁၼ်ၽြႃးတြႃး ႁၼ်သင်ၸိူဝ်းၼႆႉ မၢင်ပွၵ်ႈမၢင်ၽဝ်ႇ ဢၼ်ႁဝ်းယၢမ်ႈလႆႈယၢမ်ႈပဵၼ်မႃးၸိူဝ်းၼၼ်ႉ ဢဝ်ဢႃႇယုင်ႇၵႂႃႇယူႇ ပျေႃႇယူႇၸိူဝ်းၼၼ်ႉဝႆႉ ဢၼ်ၼႆႉၵေႃႈ ဢမ်ႇပႆႇၸႂ်ႈလၢႆးမၼ်း။ ဢၼ်ၼၼ်ႉၼႆႉ ပွင်ႇဝႃႈ ဢမ်ႇပႆႇႁပ်ႉလႆႈတိူဝ်ႉ၊ မၼ်းတိုၵ်ႉပဵၼ်လၢႆးပၢႆႈ၊ ပၢႆႈဢဝ်ၸႂ်ၵႂႃႇယူႇတီႈသုၶ၊ ပၢႆႈဢဝ်ၸႂ်ၵႂႃႇယူႇတီႈဢုပဵၵ်ႉၶႃႇ။ ပေႃးမိူဝ်ႈလႂ်လႄႈ မၼ်းၶႂ်ႈတုၵ်ႉၶၵႂႃႇၵေႃႈယဝ်ႉ၊ မၼ်းၶႂ်ႈပဵၼ် မၼ်းၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈႁၢဝ်ႈ ၶႂ်ႈႁႅင်း ၶႂ်ႈပုတ်း ၶႂ်ႈၶၢတ်ႇ တိူင်းမၼ်းၼႃႇ။ ႁူမ်ၸူမ်းတႃႇတေယွမ်းႁပ်ႉမၼ်းလႆႈယူႇသေႇသေႇ။ လွင်ႈတၢင်းဢၼ်ႁူမ်ၸူမ်းႁဝ်းၼၼ်ႉၼႆၵေႃႈ တူဝ်ႁဝ်းၵေႃႈတေလႆႈႁူမ်ၸူမ်း၊ ၸႂ်ႁဝ်းၵေႃႈတေလႆႈႁူမ်ၸူမ်း။ ပွင်ႇဝႃႈ ပေႃးမၼ်းမႃးယဝ်ႉၼႆၵေႃႈ ႁဝ်းယႃႇပေၵၼ်ၼၼ်ႉၼႃႇ။ ႁဝ်းလူဝ်ႇႁူမ်ၸူမ်းၼႆလႄႈ မႃးၵေႃႈမႃးလႄႈ ၸိူင်ႉတီႈႁဝ်းႁွင်ႉ မိူၼ်ႁဝ်းႁွင်ႉပိူၼ်ႈမႃးၼၼ်ႉၼေႃႈ။ ပေႃးပိူၼ်ႈမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃႁပ်ႉတွၼ်ႈပိူၼ်ႈ၊ ယႃႇပေပၢႆႈပိူၼ်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈမဵဝ်းပၢႆႈလူး။ မိူၼ်ႁဝ်းၽိတ်ႈပိူၼ်ႈမႃး ႁဝ်းပၢင်းပိူၼ်ႈမႃးၼႃႇ၊ ႁဝ်းႁွင်ႉပိူၼ်ႈမႃးယဝ်ႉၼႃႇ။ ပေႃးႁဝ်းႁွင်ႉမႃးယဝ်ႉၼႆ ႁဝ်းသမ်ႉတေလႅၼ်ႈပၢႆႈၼႆၵေႃႈ ဢမ်ႇၸႂ်ႈမဵဝ်းမၼ်း။ ႁဝ်းတေပွႆႇပိူၼ်ႈဝႆႉႁင်းၶေႃ။ ႁဝ်းသမ်ႉၽိတ်ႈပိူၼ်ႈမႃး ႁွင်ႉပိူၼ်ႈမႃးယဝ်ႉၼႆလႄႈ ႁဝ်းၵေႃႈလူဝ်ႇမေႃႁူမ်ၸူမ်းႁပ်ႉတွၼ်ႈပိူၼ်ႈ။ ႁဝ်းလူဝ်ႇမေႃႁူမ်ၸူမ်းၼႆႉ ပိူၼ်ႈႁွင်ႉဝႃႈ ႁူမ်ၸူမ်းႁပ်ႉတွၼ်ႈ။ မၼ်းလူဝ်ႇပဵၼ်ၸိူင်ႉၼၼ်။ ယိင်ႈမၼ်းၸဵပ်း ယိင်ႈမၼ်းတုၵ်ႉၶ ယိင်ႈမၼ်းၶၢၼ်ၸႂ် ယိင်ႈမၼ်းလိူဝ်ဢူၵ်းလိူဝ်ၸႂ်ၼၼ်ႉၼႆၵေႃႈ ႁဝ်းၵေႃႈ လူဝ်ႇႁူမ်ၸူမ်းႁပ်ႉတွၼ်ႈ။ ယိင်ႈဢၼ်ႁဝ်းဢမ်ႇပေႃးၸႂ် ဢၼ်ဢမ်ႇထုၵ်ႇၸႂ် ဢၼ်ဢမ်ႇၼႃႇလူဝ်ႇ ဢၼ်ဢမ်ႇၶႂ်ႈႁူႉၶႂ်ႈႁၼ်ၼႆၵေႃႈ တေလႆႈဝႆႉၸႂ်လႄႈႁပ်ႉတွၼ်ႈ။ ၸႂ်ႁဝ်းၼၼ်ႉၼႆႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ပိူၼ်ႈၶႂ်ႈၶီႈသႂ်ႇ ယဵဝ်ႈသႂ်ႇ ၶုတ်းသႂ်ႇ ၽဝ်သႂ်ႇ ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉၼႆႉ ႁူႉဝႃႈပိူၼ်ႈဢဝ်ဝိုတ်ႉလူင်းၽႅၼ်ႇလိၼ်မိူင်းတီႈၼၼ်ႈ တေလႆႈဝႆႉၸႂ်မိူၼ်ၸိူင်ႉၼၼ် ၵၢၼ်ဢၼ်ႁဝ်းတေတွၼ်ႈႁပ်ႉ လွင်ႈတၢင်းဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈႁၼ်ၶႂ်ႈၺႃးၼၼ်ႉ လွင်ႈတၢင်းတီႈမၼ်းၼႃႇဢူၵ်းၼႃႇၸႂ်ၼၼ်ႉ လွင်ႈတၢင်းတုၵ်ႉၶဝေႇတၼႃႇတီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပေႃးဝႃႈႁဝ်းယွမ်းႁပ်ႉလႆႈယဝ်ႉၼႆ ဢၼ်ႁဝ်းယွမ်းႁပ်ႉတီႈမၼ်းပဵၼ်ယူႇ ၸဵပ်းတီႈမၼ်းပဵၼ်ယူႇၼၼ်ႉ ယွမ်းႁပ်ႉဝႃႈမၼ်းပဵၼ်တုၵ်ႉၶ တုၵ်ႉၶၼႆႉမၼ်းမီးတႄႉ။ ၵူၺ်းၵႃႈ လွင်ႈတုၵ်ႉၶတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၽေးမၼ်း ၽေးမၼ်းၼႆႉ မၼ်းဢမ်ႇၸႂ်ႈဝႃႈမီးတီႈတုၵ်ႉၶ။ ဢၼ်ႁဵတ်းႁႂ်ႈႁဝ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၵပ်းၵၢႆႇလူၺ်ႈလွင်ႈတုၵ်ႉၶ ႁဵတ်းႁႂ်ႈႁဝ်းပဵၼ် ႁဵတ်းႁႂ်ႈႁဝ်းၸဵပ်း ႁဝ်းသႅပ်ႇ ႁဝ်းမႆႈ ႁဝ်းၵႅၼ်ႇၼႆႉ ဢမ်ႇၸႂ်ႈပဵၼ်လွင်ႈဢၼ်ၸဵပ်းၵႅၼ်ႇတူင်ႉတွတ်ႇမဵတ်ႉသၼ်ႇၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶမႃး ဢမ်ႇၸႂ်ႈ။ ႁဵတ်ႇႁၢၵ်ႈငဝ်ႈႁူဝ်မၼ်းၼႆႉ မၼ်းပဵၼ်သင်လႃႇ မၼ်းၸင်ႇတေၸဵပ်း မၼ်းသမ်ႉၸဵပ်း မၼ်းသမ်ႉသႅပ်ႇၼႆႉ ၵွပ်ႈပိူဝ်ႈသင်ၼႆ မၼ်းၸဵပ်း မၼ်းသႅပ်ႇ ၵွပ်ႈပိူဝ်ႈသင်ၼႆ မၼ်းၵႅၼ်ႇ မၼ်းၼၵ်း မၼ်းမႆႈလႃႇၼႆ ၼႆႉႁဝ်းလူဝ်ႇႁူႉၸၵ်းသၢဝ်ႁႃမၼ်း သၢဝ်ႁႃႁဵတ်ႇမၼ်း။ ပေႃးမၼ်းတူၺ်း တူၺ်း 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 တူၺ်းၵႂႃႇတီႈလဵဝ်ၼႆႉ ၵွပ်ႈပိူဝ်ႈဝႃႈမၼ်းမီးလွင်ႈတၢင်းယိုတ်းယတ်းၵပ်းမၼ်ႈဝႆႉ။ ဢၼ်ၶဝ်ႁဵတ်းၵၢၼ်ယူႇၼႆႉ ၵွပ်ႈပိူဝ်ႈမီးလွင်ႈတၢင်းမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ သွင်တူဝ်ၼႆႉႁဵတ်းၵၢၼ် လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼၼ်ႉၼႃႇ ပဵၼ်ၽူႈႁဵတ်းၵၢၼ်။ ပေႃးႁဝ်းႁူႉၸၵ်းသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းထူပ်းယဝ်ႉၼႆၸိုင် တၢင်းႁၼ်ၽိတ်းၼႆႉ ႁၼ်သင်ၼႃႇ၊ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးပိူၼ်ႈ မီးႁဝ်း မီးၶဝ် မီးၵဝ်။ ဢၼ်ၼႆႉ တၢင်းႁၼ်ၽိတ်း။ တၢင်းဝူၼ်ႉၽိတ်းသမ်ႉ ၼိုင်ပၼ်ၽိုၼ်ႉပၼ်ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃမိုၼ်းတႃမွင်း ၶိင်ႇမွင်းၶၢဝ်းမွင်းယၢမ်း မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵႂႃႇ၊ မိူဝ်ႈၽုၵ်ႈဢမ်ႇလႆႈ မိူဝ်ႈႁိုဝ်း၊ မိူဝ်ႈႁိုဝ်းဢမ်ႇလႆႈၵေႃႈ ပႃႈတီႈမႃးၵွၼ်ႇၼႃႇ၊ ပႃႈတီႈမႃးဢမ်ႇလႆႈၵေႃႈ လိူၼ်တီႈမႃးၵေႃႈ ဢဝ်လီလီ၊ လိူၼ်တီႈမႃးဢမ်ႇလႆႈၼႆၵေႃႈ ပီတီႈမႃးၼႆႉ ႁဵတ်းၵႂႃႇႁဵတ်းမႃး ယိင်ႈလိုၼ်းယိင်ႈၵႆၵႂႃႇၼႆ။ ဢၼ်ဝႃႈမၼ်းၸမ်ၶဝ်ႈၸမ်ၶဝ်ႈၼႆႉ ဢမ်ႇၸႂ်ႈ၊ မၼ်းၵႆၶိုၼ်ႈၵႆၶိုၼ်ႈတိၵ်းတိၵ်းၼႃႇ။ တေလႆႈႁဵတ်းႁိုဝ်ၼႆၼႆႉ တေလႆႈဢဝ်လွင်ႈတၢင်းသမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ တၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ သမ်ႉၶဝ်ႈႁဵတ်းၵၢၼ်ၸွမ်း။ ပေႃးမၼ်းႁၼ်ၸဵပ်းၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ဢၼ်ယူႇတၢင်းလင်ၸဵပ်းၼၼ်ႉ သမ်ႉမီးထႅင်ႈ ဢၼ်ႁဝ်းဝႃႈၼၼ်ႉ။ သမ်ႇမႃႇတိတ်ႉထိ ႁူဝ်လူႇငဝ်ႈပိုင်းမၼ်းၼၼ်ႉၼႃႇ ႁၼ်ဢၼိၸ်ႉၸတုၵ်ႉၶ မၼ်းၵိုဝ်းမၼ်းပဵၼ်ဢေႃႇတေႃႇမႅတ်ႉတိၵ်ႉၶွင်မၼ်း ဝူၼ်ႉဝၢင်း သမ်ႇမႃႇသင်ႇၵပ်ႉပ ပေႃးမၼ်းလႆႈႁႅင်းမႃးၸွႆႈထႅမ်ယဝ်ႉၼႆၸိုင် တႃႇတေတေႃႇသူႈၵႂႃႇတၢင်းၼႃႈ တႃႇတေမေႃပွႆႇၽႃႈဝၢင်းပႅတ်ႈ ႁူဝ်တပ်ႉသိုၵ်းလူင်မၼ်း တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ယူႇပိူင်လင်ၼၼ်ႉ ယူႇတၢင်းလင်ၼၼ်ႉ ၵွပ်ႈပိူဝ်ႈဢၼ်လွင်ႈတၢင်းၸဵပ်း လွင်ႈတၢင်းသႅပ်ႇ လွင်ႈတၢင်းမႆႈ လွင်ႈတၢင်းဢၼ်ႁဝ်းႁွင်ႉႁပ်ႉႁူဝ်ၼႆႉၼႆႉ မၼ်းပဵၼ်ၽွၼ်းမၼ်းၵႄႈၼင်ႇၵဝ်ႇ ပဵၼ်ဢၵျူဝ်းမၼ်း ဢၵျွင်းမၼ်းၸႂ်ႈလူး ႁဵတ်ႇမၼ်းၸႂ်ႈၼႃႇ။ ပေႃးႁဝ်းတေၵိုင်ႉၵၢင်ႉဝႃႈ မၼ်းၸဵပ်းၼႃႇ မၼ်းၶၢၼ်ၸႂ်ၼႃႇလူးၼႆ ဢမ်ႇယိူၼ်ႉလႆႈဝႃႈ ၽိုၼ်ႉယဝ်ႉဝႃႈ ၼိုင်ယဝ်ႉဝႃႈၼႆ မၼ်းပႆႇၺႃးတိူဝ်ႉၼႃႇ ႁူဝ်သိုၵ်းလူင်မၼ်းၼႃႇ။ မၼ်းပႆႇပဵၼ်ႁူဝ်သိုၵ်းလူင်မၼ်းတိူဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢေႃႈ ဢၼ်ၼႆႉမၼ်းပဵၼ်ၽွၼ်းဢၵျူဝ်း မၼ်းပဵၼ်လုၵ်ႈၼွင်ႉတပႄးမၼ်း မၼ်းပဵၼ်ၽွၼ်းဢၵျူဝ်းၵူၺ်းလူး ပဵၼ်ၽွၼ်းဢၵျူဝ်းတုၵ်ႉၶၵူၺ်းလူး။ ပေႃးဝႃႈယွမ်းႁပ်ႉလႆႈယဝ်ႉၼႆ ဢၼ်လီၼႆႉ မၼ်းတေမီးတၢင်းပိူင်လင်။ မိူၼ်ပိူၼ်ႈၵႂႃႇၶုတ်းသႅင်ဢႃႈ၊ ပေႃးဢဝ်ပိူၵ်ႇမၼ်းဝႃႈတႄႉ မၼ်းဢမ်ႇမီးၵႃႈမီးၶၼ်သင်၊ ပေႃးဢမ်ႇမႃးတတ်းတူၺ်း ပေႃးဢမ်ႇမႃးၸႅတ်ႈတူၺ်း၊ မိူၼ်ၵူၼ်းလႆႈသႅင်မႃးၼၼ်ႉၼႃႇ၊ ပေႃးႁဝ်းတူၺ်းၼႆႉ မၼ်းပဵၼ်မၢၵ်ႇႁိၼ်ႁူမ်ႇဝႆႉၵူၺ်းလူး၊ ဢၼ်ပဵၼ်သႅင်ၶဵဝ်ႁႃႉ သႅင်လႅင်ႁႃႉ ၸိူဝ်းၼၼ်ႉ။ ၼမ်ႉမၼ်းလီဢမ်ႇလီ ႁဝ်းဢမ်ႇႁူႉၼႃႇ၊ ပေႃးႁဝ်းဢမ်ႇၽႃႇတတ်းတူၺ်း။ ပေႃးဝႃႈပဵၼ်သႅင်ၼႆၵေႃႈ လီၵႂႃႇတိၵ်းတိၵ်းၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ တေလႆႈၽႃႇတတ်းတူၺ်းဝႃႈ ၸွင်ႇမၼ်းပဵၼ်ၼမ်ႉလီယူႇႁႃႉ၊ ၸွင်ႇမၼ်းပဵၼ်သႅင်ၸႅတ်ႈယူႇႁႃႉ။ ၵၢၼ်တီႈဢၼ်ႁဝ်းသွၵ်ႈႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်၊ ႁႃငဝ်ႈမၼ်းႁႂ်ႈထူပ်းႁႂ်ႈၺႃး။ ငဝ်ႈမၼ်းၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မိတ်ႉသႃႇတိတ်ႉထိၼၼ်ႉၼႃႇ၊ တၢင်းႁၼ်ၽိတ်းၼၼ်ႉၼႃႇ။ ပေႃးႁၼ်ၽိတ်းယဝ်ႉၼႆၵေႃႈ ဢဝ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ဝူၼ်ႉမၢၼ်ႇမႅၼ်ႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢမ်ႇပႂ်ႉယဝ်ႉမိူဝ်းၼႃႈ ဢမ်ႇပႂ်ႉယဝ်ႉလိူၼ်ၼႃႈ ဢမ်ႇပႂ်ႉယဝ်ႉပီၼႃႈ ဢမ်ႇပႂ်ႉယဝ်ႉၸၢတ်ႈၼႃႈ ဢဝ်ၼႃႈမိူဝ်ႈလဵဝ်ၼႆႉ ႁႂ်ႈလႆႈဢႃႈ ပဵၼ်ႁိုဝ်ၵေႃႈယဝ်ႉ။ ဢထိထၢၼ်ႇၵဝ် တေဢမ်ႇႁႂ်ႈမၼ်းလူႉ မုင်ႈမွင်းဢႃႈ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ႁိုဝ်ၵေႃႈ တိူင်းမၼ်းၼႆႉၵွၼ်ႇဢႃႈ။ ဝႆႉၸႂ်ၸိူင်ႉၼၼ်ၵွၼ်ႇ မၼ်းၸင်ႇတေပေႉမၼ်းလႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၵေႃႈ တူၵ်းသုမ်းမၼ်းယူႇတိၵ်းတိၵ်းၼႃႇ။ မၼ်းလႅတ်းမၼ်းသႅဝ်းၼႃႇ ၵိလေႇသႃႇၼႆႉ။ မဵဝ်းၸိူင်ႉၼႆၼႆႉ သမ်ႉတေလႆႈႁဵတ်းႁိုဝ်လႃႇ။ မဵဝ်းဢၼ်ပိူၼ်ႈၸိူၵ်ႈၼႆႉၵေႃႈ သမ်ႉတေလႆႈဝႃႈဢဝ်တိၵ်းတိၵ်းၼၼ်ႉၼႃႇ၊ တေလႆႈတဵၵ်းၵိၼ်ယူႇတိၵ်းတိၵ်းတႄႉ ၸွင်ႇမၼ်းၸႂ်ႈပိူင်မၼ်းယူႇႁႃႉ၊ ၸွင်ႇမၼ်းၸႂ်ႈမဵဝ်းမၼ်းယူႇႁႃႉ။ ပိူင်တႅၵ်ႈမၼ်း မၼ်းမိူၼ်ၵူၼ်းမီးယေႃးၵႃႇ မိူၼ်ႁဝ်းပဵၼ်ယေႃးၵႃႇ ႁဝ်းသမ်ႉပိုင်ႈဢိင်သႃႇဝုၼ်ႇ ႁဝ်းတေၵႂႃႇႁႃမေႃ ႁဝ်းဢမ်ႇယူႇလီၸိူင်ႉၼႆ။ ႁဝ်းပဵၼ်တွင်ႉၸဵပ်းလႄႈသင် ပဵၼ်ႁူဝ်ၶႆႈလႄႈသင် ပေႃးၵႂႃႇႁႃသႃႇဝုၼ်ႇယဝ်ႉ ၵႂႃႇႁႃသမ်ႇမႃႉယဝ်ႉ ၵႂႃႇႁႃမေႃယႃယႃယဝ်ႉၼႆ မဵဝ်းယႃဢၼ်ဝႃႈၼႆႉ မၼ်းဢမ်ႇဝၢၼ် ၵူၺ်းဝႃႈမၼ်းတိုၼ်းၶူမ်ဢႃႈ မၼ်းတိုၼ်းမဵဝ်းဢၼ်ၵိၼ်ယၢပ်ႇဢႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်းသေၼႆႉ မၼ်းမီးပုင်ႇၼၢင်းၶဝ်ထၢမ်ဝႃႈ ႁဵတ်းသင် ၽြႃးပဵၼ်ၸဝ်ႈၶႃႈ ၶွင်မဵဝ်းပိူၼ်ႈဢမ်ႇၸိူၵ်ႈၼႆ ႁမ်ႉသမ်ႉတေၵႂႃႇလၢတ်ႈယူႇတိၵ်းတိၵ်း။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ပေႃးဝႃႈၵမ်းတႄႉ ဢၼ်ဝႃႈၼႆႉ ပိူၼ်ႈဢမ်ႇၸိူၵ်ႈၶႃႈလူး။ ဢၼ်မဵဝ်းပိူၼ်ႈဢမ်ႇၸိူၵ်ႈၵေႃႈ ၽြႃးပဵၼ်ၸဝ်ႈႁဝ်းသမ်ႉလၢတ်ႈယူႇ။ မဵဝ်းတီႈမၼ်းပဵၼ်သုၽ ဢၼ်ပိူၼ်ႈၸိူၵ်ႈ ၽြႃးပဵၼ်ၸဝ်ႈသမ်ႉလၢတ်ႈဢသုၽ။ မဵဝ်းဝႃႈ ၶၼ်ႇထႃႇႁႃႈပိူင်ၼႆႉ ပိူၼ်ႈၶႂ်ႈမၼ်ႈၵိုမ်း ၽြႃးပဵၼ်ၸဝ်ႈႁဝ်းသမ်ႉႁေႃးလွင်ႈတၢင်းဢမ်ႇမၼ်ႈၵိုမ်း။ မဵဝ်းၵူၼ်းၼႂ်းလူၵ်ႈလေႃးၵႃႉၼႆႉ ၵေႃႉလႂ်ၵေႃႈၶႂ်ႈလႆႈသုၶ ၽြႃးပဵၼ်ၸဝ်ႈသမ်ႉမႃးပဵၼ်တုၵ်ႉၶ။ မဵဝ်းၼႂ်းလူၵ်ႈလေႃးၵႃႉလူင်ၼႆႉ ၵေႃႉလႂ်ၵေႃႈယုမ်ႇယမ်ဝႃႈပဵၼ်တူဝ်ၵဝ် ပဵၼ်ၶွင်ၵဝ် ၽြႃးပဵၼ်ၸဝ်ႈသမ်ႉႁေႃးဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶွင်ၵဝ်။ မဵဝ်းဢၼ်ပိူၼ်ႈဢမ်ႇၸိူၵ်ႈၼႆ ၽြႃးပဵၼ်ၸဝ်ႈသမ်ႉၵႂႃႇႁေႃးတိၵ်းတိၵ်းၼႆႉ မၼ်းသမ်ႉတေမီးဢၵျူဝ်းသင်လႃႇ။ မၼ်းမီးပုင်ႇၼၢင်းၶဝ်ထၢမ် ၽြႃးပဵၼ်ၸဝ်ႈၸင်ႇတေဝႃႈ ပိူင်တႅၵ်ႈမၼ်းၼႆႉ ၵဝ်ၵေႃႈမိူၼ်မေႃယႃ မဵဝ်းၶဝ်ၸိူဝ်းၼႆႉၼႆႉ ၶဝ်ဢမ်ႇယူႇလီ ၶဝ်မီးယေႃးၵႃႇ ယေႃးၵႃႇမဵဝ်းဢၼ်တီႈၶဝ်ပဵၼ်ၼႆႉ ပေႃးဢမ်ႇယႃၼႆ မၼ်းဢမ်ႇႁၢႆၼႆဝႃႇ။ ၵႃႈၵႃႈတေလႆႈယႃၼႆႉ ၵဝ်တေထၢမ်မိူဝ်းတူၺ်းၼႆဝႃႇ။ ၵူၼ်းတီႈပဵၼ်တၢင်းၶႆႈတၢင်းၼၢဝ် ပဵၼ်တွင်ႉၸဵပ်းႁူဝ်ၵႅၼ်ႇ ၸိူဝ်းၼႆႉ ၼႂ်းတပ်းၼႂ်းတူဝ်တၢင်းၼႂ်းမၼ်းဢမ်ႇလီၸိူဝ်းၼႆႉ ပဵၼ်ယေႃးၵႃႇတၢင်းပဵၼ်ၼႆႉ ပေႃးမႃးႁႃမေႃၼႆႉ မေႃတေယႃဢဝ်ႁႃႉ ၵတ်ႉၵႃႈလႆႈယႃၶႃႈဢေႃႈ ၼႆသေ တီႈၶဝ်ဢမ်ႇယူႇလီၶႃႈလူး။ မိူဝ်ႈယႃၼႆႉ ၸွင်ႇမၼ်းၵိၼ်ငၢႆႈ၊ မဵဝ်းယႃၼႆႉ မၼ်းၵိၼ်ငၢႆႈၶႃႈ၊ မၼ်းၶူမ်ၼႃႇၶႃႈဢေႃႈ၊ မၼ်းပဵၼ်မဵဝ်းဢၼ်ၵိၼ်ယၢပ်ႇ၊ ပေႃးပဵၼ်မဵဝ်းယႃၵေႃႈ မၼ်းပဵၼ်ဢၼ်ၸဵပ်းၼႃႇ။ မဵဝ်းဢၼ်ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပိူၼ်ႈထူဝ်းၶဵမ် မိူဝ်ႈၵူႈပွၵ်ႈၼႆႉၵေႃႈ မီးယူႇၼင်ႇၵဝ်ႇ မိူၼ်ၼင်ႇ မေႃသီႇဝၵၼၼ်ႉ မႅင်းမၼ်းၶဝ်ႈ သမ်ႇမွင်ၼၼ်ႉလႄႈ မၼ်းၵေႃႈယင်းၽႃႇတတ်းဢႃႈ၊ ဢဝ်ၵႂၢၼ်ဢဝ်သင်ၽႃႇတတ်းၼႆႉၵေႃႈ မီးယူႇၼင်ႇၵဝ်ႇ၊ လွင်ႈတၢင်းၽႃႇတတ်းၼႆႉၵေႃႈ ၵူၺ်းၵႃႈ ၼင်ႇႁိုဝ်လႄႈ ယေႃးၵႃႇမၼ်းတေႁၢႆ ဢၼ်ဝႃႈ မၼ်းၸဵပ်းယူႇသေတႃႉၵေႃႈ ၵႃႈၵႃႈတေလႆႈပၼ်မၼ်းၸဵပ်းဢႃႈ။ ထုၵ်ႇတီႈမိပ်ႇၵေႃႈ ၵႃႈၵႃႈတေလႆႈမိပ်ႇဢႃႈ၊ ထုၵ်ႇတီႈပေႃႉၵေႃႈ ၵႃႈၵႃႈတေလႆႈပေႃႉဢႃႈ၊ ထုၵ်ႇတီႈတႅင်းၵေႃႈ ၵႃႈၵႃႈတေလႆႈတႅင်းဢႃႈ၊ ထုၵ်ႇတီႈပွၼ်ႈၵိၼ်ယႃၵေႃႈ ၵႃႈၵႃႈတေလႆႈပွၼ်ႈၵိၼ်ယႃ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶႂ်ႈႁႂ်ႈယေႃးၵႃႇမၼ်းႁၢႆလႄႈ ၸင်ႇတေပၼ်။ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈမၼ်းပျေႃႇမၼ်းမူၼ်ႈတႄႉ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းမီးယေႃးၵႃႇတၢင်းပဵၼ်ၼႆႉ ယႃၵေႃႈ ၵႃႈၵႃႈတေလႆႈယႃ။ မဵဝ်းပိူၼ်ႈ ႁဝ်းပဵၼ်မေႃယဝ်ႉ ပိူၼ်ႈမႃးႁႃၸူးႁဝ်းယဝ်ႉၼႆၵေႃႈ ၼင်ႇႁိုဝ်လႄႈ ပိူၼ်ႈတေႁၢႆ ဢၼ်ဝႃႈၼၼ်ႉ ၵဝ်တိုၼ်းမီးပုၼ်ႈၽွၼ်းတႃႇတေယႃ။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ၵိၼ်ယၢပ်ႇယူႇ ထွမ်ႇယၢပ်ႇယူႇ ႁပ်ႉလႆႈယၢပ်ႇယူႇ။ ၵူၺ်းၵႃႈ ပေႃးမၼ်းယႃၵႂႃႇယဝ်ႉၼႆၸိုင် ပေႃးဝၢႆးမႃး မၼ်းႁၢႆမႃးၼႆ မၼ်းတေလႆႈသမ်ႉသၢင်ႈ ၸင်ႇဝႃႈ ယႃၵိလေႇသႃႇ ဢၼ်ဝႃႈၼၼ်ႉ ၵိလေႇသႃႇ ဢၼ်ဝႃႈၼၼ်ႉ ယေႃးၵႃႇၵိလေႇသႃႇ ဢၼ်ဝႃႈၼၼ်ႉ ပေႃးဢမ်ႇယႃၼႆ မၼ်းဢမ်ႇႁၢႆလူး။ ဢမ်ႇၶႂ်ႈၸဵပ်းၵေႃႈ တေလႆႈၸဵပ်းဝႃႈ၊ ဢမ်ႇၶႂ်ႈၵိၼ်ၵေႃႈ ၵႃႈၵႃႈတေလႆႈၵိၼ်ဝႃႈ။ ၵွပ်ႈပိူဝ်ႈ ပေႃးၵိၼ်ယဝ်ႉ မၼ်းတေႁၢႆလူး၊ မိူၼ်ႁဝ်းၵႂႃႇႁႃသႃႇဝုၼ်ႇသႃႇမႃႉၼႃႇ။ ၵူၼ်းလီတႄႉ ပိူၼ်ႈၵႂႃႇႁႃၼင်ႇၵဝ်ႇ၊ ပဵၼ်ၵူၼ်းႁူဝ်ၸဵပ်းႁူဝ်မဝ်းဝႃႈ၊ ၵမ်းပဵၼ်ယဵဝ်ႈဝၢၼ်ဝႃႈ၊ ၵမ်းပဵၼ်လိူတ်ႈသုင်ဝႃႈ၊ ၵမ်းပဵၼ်ႁူဝ်ၶႆႈဝႃႈ၊ ၵမ်းပဵၼ်ၶႃၶိုၼ်ႈၶႃမူၺ်ႈဝႃႈ၊ လူဝ်ႇၵႂႃႇႁႃၼႃႇ။ လူဝ်ႇလႆႈၵိၼ်ယႃၼႃႇ။ ပေႃးၵႂႃႇႁႃသႃႇဝုၼ်ႇသႃႇမႃႉမႃးၵေႃႈ ပေႃးၵိၼ်ယႃဢမ်ႇတိူဝ်ႉ တေလႆႈထူဝ်းယႃပၼ်ၼၼ်ႉၼႃႇ၊ ပေႃးထူဝ်းယႃဢမ်ႇတိူဝ်ႉ တေလႆႈႁွႆႈယႃပၼ်ၼၼ်ႉၼႃႇ၊ ပေႃးႁွႆႈၵေႃႈ ယင်းဢမ်ႇတိူဝ်ႉၼႆ တေလႆႈၽႃႇပၼ်ၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈသင်လႄႈ ႁဵတ်းၸိူင်ႉၼၼ်၊ ၵွပ်ႈပိူဝ်ႈၶႂ်ႈႁႂ်ႈယေႃးၵႃႇမၼ်းႁၢႆ။ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉၼႆလႄႈ ပေႃးမၼ်းပဵၼ်မႃးၼႆ မၼ်းၸင်ႇတေႁူႉၼၼ်ႉ။ ပေႃးမၼ်းႁူႉယဝ်ႉ မၼ်းယွမ်းႁပ်ႉလႆႈယဝ်ႉၼႆၵေႃႈ မိူဝ်ႈႁူႉလူင်ဢဝ်ပိုင်းမၼ်းတႄႉၵေႃႈ မၼ်းပဵၼ်မဵဝ်းဢၼ်ၵိၼ်ယၢပ်ႇ မဵဝ်းဢၼ်ယွမ်းႁပ်ႉလႆႈယၢပ်ႇ မဵဝ်းဢၼ်ၶၢမ်ႇလႆႈယၢပ်ႇ။ ၵူၺ်းၵႃႈ ပေႃးမၼ်းလႆႈၶၢမ်ႇ မၼ်းလႆႈႁပ်ႉ မၼ်းလႆႈၵိၼ်ၵႂႃႇယဝ်ႉၼႆ ပေႃးယေႃးၵႃႇမၼ်းႁၢႆယဝ်ႉ မၼ်းၸင်ႇတေႁူႉၵႃႈၶၼ် ဢေႃႈ ယႃၼႆႉၼႆႉ ႁဵတ်းႁႂ်ႈယေႃးၵႃႇႁဝ်းႁၢႆတႄႉလူးၼႆႉ ပဵၼ်ယႃလီတႄႉလူးၼႆႉ။ ထုၵ်ႇတီႈၸပ်းယိၼ်းမၼ်းယူႇ ထုၵ်ႇတီႈမီးၸႂ်ႁတ်းႁၢၼ်ၼႆႉ ၶႂ်ႈႁဵတ်းမၼ်းယူႇ မိူၼ်တၵႃႇႁဝ်းၶဝ်မႃးၼင်ႈၼၼ်ႉၼႃႇ ထုၵ်ႇတႄႉၵေႃႈ ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၵူၺ်းလူး 1 ၼႃႇရီႇၵူၺ်းလူး ဢလူဝ်း မၼ်းပဵၼ်လႆႈယူႇ 2 ၸူဝ်ႈမူင်းၼႆႉ ႁဝ်းၵေႃႈယၢမ်ႈၼင်ႈမႃး 1 ၼႃႇရီႇၵူၺ်းၼႆႉ သမ်ႉမႃးၽိုၵ်း 2 ၸူဝ်ႈမူင်းၵမ်းလဵဝ်ၼႆႉ 2 ၼႃႇရီႇၵမ်းလဵဝ်ၼႆႉ တေႁဵတ်းလႆႈယူႇႁႃႉၼႆ ၼႆၵေႃႈ လွမ်ၶီၸႂ်ယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးမႃးႁဵတ်းတႄႉၼႆၵေႃႈ သမ်ႉၽၢၼ်ယူႇၼင်ႇၵဝ်ႇ။ မိူဝ်ႈႁဵတ်းတႄႉယၢပ်ႇ လိူဝ်ၸႂ်ယူႇ။ ၵူၺ်းၵႃႈ ပေႃးႁဝ်းပေႃးမႃးယဝ်ႉၼႆၸိုင် ဝဝ်တူဝ်ဝဝ်ၸႂ် တူၺ်းလွၵ်းၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်း။ ဢၼ်ႁဝ်းဢမ်ႇၶႂ်ႈလပ်းၵေႃႈ ၼွၼ်းလပ်းလီမႃး။ မၢင်ၵေႃႉၼႆႉ ပေႃးတေၼွၼ်းလပ်းၼႆၼႆႉ တေလႆႈၵိၼ်ယႃၵၼ်ၼေႃႈ ဢၼ်ၶဝ်ပဵၼ်မႆႉၵဵၼ်းၸိူဝ်းၼႆႉၼႃႇ ၶိုၼ်းၸၢင်ႈလပ်း ဝူၼ်ႉလွင်ႈတႂ်ႈလွင်ႈၼိူဝ် မၼ်းပဵၼ်ယေႃးၵႃႇၸႂ်မဵဝ်းၼိုင်ႈဢႃႉ။ ၵေႃႈၼႆ ပေႃးမႃးၼင်ႈတြႃးၼႆႉ ၼႆႉႁဝ်းလၢင်ႉတူဝ်လၢင်ႉၸႂ် ပွင်ႇဝႃႈလၢင်ႉယေႃးၵႃႇ ၵိလေႇသႃႇၼႆႉ မၼ်းလၢင်ႉဢွၵ်ႇ လၢင်ႉဢွၵ်ႇ ထိုင်မၼ်းပုတ်းၶၢတ်ႇသေတႃႉၼႆၵေႃႈ တီႈဢၼ်မၼ်းယင်းမီးလွင်ႈတၢင်းၵဝ်ႇသဝ်ႈဝဝ်းမွင်ဝႆႉ လွင်ႈတၢင်းတီႈဢၼ်မၼ်းယမ်ႉပႆႇၸိုၼ်ႈပွတ်ႇၶဝ်ႈသႂ်ၼၼ်ႉ ပွင်ႇဝႃႈမၼ်းလၢင်ႉတိၵ်းတိၵ်းဢႃႉ။ ၵႃႈၸူဝ်ႈမၼ်းသႂ်ၵေႃႈ မၼ်းၵေႃႈလၢင်ႉတိၵ်းတိၵ်းၼႃႇ မၼ်းပေႃးတေသႂ်။ ၸွင်ႇဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ သိၼ်ၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ် ၸႂ်သႂ်။ ပေႃးႁဝ်းထိင်းၸႂ် ထိင်းသူပ်း ထိင်းတူဝ်ၼႆႉ တူဝ်ႁဝ်းၵေႃႈသႂ်မႃး ၸႂ်ႁဝ်းၵေႃႈသႂ်မႃး။ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်။ ပေႃးႁဝ်းဢမ်ႇၽိုၼ်ႉၼိုင်ၼႆ တူဝ်ၵေႃႈၼိမ် ၸႂ်ၵေႃႈၼိမ်မႃး။ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈၺၢၼ်ႇပိၺ်ႇၺႃႇႁဝ်းၵိူတ်ႇ။ တႃႇတေၽႃႇသပ်းတတ်းပႅတ်ႈၵိလေႇသႃႇဝႃႈၼၼ်ႉ ပေႃးဢမ်ႇမီးၺၢၼ်ႇပိၺ်ႇၺႃႇၼႆႉ ဢမ်ႇၽႃႇတတ်းလႆႈ။ ပေႃးဢမ်ႇမီးဢၼတ်ႉတ လွင်ႈတၢင်းပွႆႇၽႃႈဝၢင်းၼႆႉ ၶိူင်ႈလၢၵ်ႈၼၢၵ်ႈမၼ်း ၶႂ်ႈၶိုတ်းၵၢပ်ႈၶိုတ်းပၢၼ်ၵိူဝ်ႈၵေႃႈယဝ်ႉ၊ ဝႃႈၼႂ်းမိူင်းၵူၼ်း ဝႃႈၼႂ်းမိူင်းၽီ မိူင်းၵလူၼ်ႇ မိူင်းၼၵႃး ဝႃႈၼႂ်းမိူင်းသၢင် ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ ၶိူင်ႈမၼ်းၶႂ်ႈၶိုတ်းၵၢပ်ႈၶိုတ်းပၢၼ်ၵိူဝ်ႈၵေႃႈယဝ်ႉ၊ တႃႇတေမႃးၽႃႇသပ်းတတ်းပႅတ်ႈၵိလေႇသႃႇၼႆႉ ဢမ်ႇမီးတၢင်း တိုၼ်းၽႃႇလႆႈလၢႆလၢႆ။ ပေႃးဢမ်ႇဢဝ်ၺၢၼ်ႇပိၺ်ႇၺႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၽႃႇသပ်းတတ်းပႅတ်ႈၼႆႉ တိုၼ်းၶၢတ်ႇလႆႈလၢႆလၢႆ။ ပိူင်တႅၵ်ႈမၼ်းၵေႃႈ မိူၼ်ၼၼ်ၼင်ႇၵၼ်ၼႃႇ ၵဝ်ၼႃႇ။ ပေႃးတေဢဝ်ၸႂ်ႁဝ်းဝႃႈတႄႉၵေႃႈ ၶႂ်ႈႁႂ်ႈမၼ်ႈၵိုမ်း ၶႂ်ႈသူးတွင်းဝႃႈ ပေႃးမၼ်းပၼ်ၵၼ်လႆႈတႄႉၵေႃႈ ယႃႇပေႁႂ်ႈထဝ်ႈႁႂ်ႈပွၵ်ႈၼေႃႈ ၼႆႉ ႁႂ်ႈတိုၵ်ႉၼုမ်ႇတိုၵ်ႉၵမ် တိုၵ်ႉႁၢင်ႈလီႁၢင်ႈငၢမ်း ႁူဝ်သေသေ ပေႃးမၼ်းယွၼ်းလႆႈၸိူင်ႉၼၼ်ၵေႃႈလီ မၼ်းလႆႈၼႃႇၼေႃႈ။ မၼ်းထဝ်ႈမႃးၵူႈမိူဝ်ႈၵူႈဝၼ်းၼၼ်ႉၼႆႉ တၢင်းၼွၵ်ႈမၼ်းၼုမ်ႇၵေႃႈ တၢင်းၼႂ်းမၼ်းတိုၼ်းထဝ်ႈ တီႈၼႆႈ ႁဝ်းၶႂ်ႈၵႂႃႇႁဵတ်းၸိူဝ်ႉႁဵတ်း ၶႂ်ႈယွင်ႈၸိူဝ်ႉယွင်ႈ ႁိူၼ်းလင်ၼိုင်ႈၼၼ်ႉ မၼ်းမႃးႁိုင်ယဝ်ႉၼႆၵေႃႈ ႁဝ်းၶႂ်ႈသႂ်ႇသီၸိူဝ်ႉသႂ်ႇ ၶႂ်ႈတႃးၸိူဝ်ႉတႃး တၢင်းၼႂ်းမၼ်းၼႆႉ မူတ်ႉပူၵ်ႇမူင်ႈမႅင်း မၼ်းသႂ်ႇၵိၼ်ယူႇ ၵူႈမိူဝ်ႈၵူႈဝၼ်းၼၼ်ႉၼႃႇ မၼ်းတေၵူၼ်ႇတေလူႉ တေၵွႆတေပင်း မိူဝ်ႈလႂ်ဢမ်ႇႁူႉၼႃႇ။ ၵေႃႈၼႆ လွင်ႈတၢင်းတုၵ်ႉၶၼႆႉ မၼ်းလွပ်ႈတူဝ်ႁဝ်းဝႆႉသေႇသေႇၼေႃႈ။ ပေႃးတွင်ႉမႆႈ ၶႂ်ႈယၢၵ်ႇၶဝ်ႈၵေႃႈ ပဵၼ်တုၵ်ႉၶယဝ်ႉၼႃႇ။ ပေႃးၵိၼ်ၼႆႉ ပေႃးၶႂ်ႈယဵဝ်ႈၶႂ်ႈၶီႈမႃးၵေႃႈ ပဵၼ်တုၵ်ႉၶၼေႃႈ။ ၵၢင်ၶိုၼ်းမႃး ပေႃးႁဝ်းၼွၼ်း ဝိၼ်ႇသၢႆႉလႄႈသင် ၼွၼ်းၵႂႃႇၼွၼ်းမႃး သမ်ႉၵူၼ်ႉၶိုၼ်ႈမႃး ၵေႃႈလႆႈဝိၼ်ႇၵႂႃႇ။ ပေႃးၼွၼ်းသၵႅင်ႇတၢင်းၵႂႃႇၼႆႉ သမ်ႉၵူၼ်ႉၶိုၼ်ႈမႃး သမ်ႉလႆႈၼွၼ်းငၢႆ။ ဢၼ်ၼႆႉၵေႃႈ တေႃႇၼင်ႇတိုၼ်းၶိုၼ်းၵေႃႈ မၼ်းပေႃးပဵၼ်တုၵ်ႉၶယူႇၼႃႇ။ ၸိူင်ႉၼႆၵေႃႈ ၸၢင်ႈပဵၼ်ၸၢင်ႈမီးၼႃႇ။ ပေႃးတိုၼ်ႇၸဝ်ႉမႃးၼႆႉ ႁဝ်းပေႃးလုၵ်ႉၶဝ်ႈႁွင်ႈၼမ်ႉႁွင်ႈသူမ်ႈ ပေႃးၶႂ်ႈယၢၵ်ႇၼမ်ႉမႃးၵေႃႈ တွင်ႉမႆႈ ၶႂ်ႈယၢၵ်ႇၼမ်ႉ တွင်ႉမႆႈ ၶႂ်ႈယၢၵ်ႇၶဝ်ႈ ၵမ်းပေႃးယဝ်ႉ ၶႂ်ႈၶီႈၶႂ်ႈယဵဝ်ႈ ၸိူင်ႉၼႆၼႆႉ ၵမ်းပေႃးယဝ်ႉ ယူႇယၢပ်ႇၼႃႇ လူဝ်ႇဢၢပ်ႇၼမ်ႉပၼ်မၼ်း လူဝ်ႇသၵ်ႉၶူဝ်းပၼ်မၼ်း ၵူႈၸိူဝ်ႉၵူႈလွင်ႈၼႆႉ တင်ႈတႄႇႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ မိူဝ်ႈလုၵ်ႉၵေႃႈလီ မိူဝ်ႈၵႂႃႇၵေႃႈလီ မိူဝ်ႈပႆၵေႃႈလီ မိူဝ်ႈၼွၼ်းၵေႃႈလီ မိူဝ်ႈၵိၼ်ၵေႃႈလီ မိူဝ်ႈၽၢႆႈၵေႃႈလီ တႄႉဝႃႈမၼ်းပဵၼ်တုၵ်ႉၶတိၵ်းတိၵ်းဢႃႈ။ ၼႂ်းၸႂ်ႁဝ်းတႄႉၵေႃႈ ၶႂ်ႈမၼ်းပဵၼ်သုၶ ၶႂ်ႈမၼ်းပျေႃႇ မၼ်းမူၼ်ႈ မၼ်းသိူဝ်းယူႇ မၼ်းပဵၼ်လႆႈၼႃႇ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉၼၼ်ႉလႄႈ ၵူၼ်းႁဝ်းတႄႉၵေႃႈ ၸိူၵ်ႈၶႂ်ႈမၼ်းပဵၼ်သုၶ ၶႂ်ႈမၼ်းၵိုမ်းဢႃႈ။ သင်ဝႃႈမၼ်းမၼ်ႈၵိုမ်းၼႆ ၶႂ်ႈသူးတွင်းဝႃႈ ႁႂ်ႈၶႃႈလႆႈယူႇဢသၢၵ်ႈယိုၼ်းယၢဝ်းသေၵမ်း ၶႂ်ႈမုင်ႈမွင်းသူးတွင်းၸိူင်ႉၼၼ်ၼႃႇၵေႃႈ သင်ဝႃႈပေႃးပၼ်ၵၼ်လႆႈ ပၼ်ၵေႃႉပီၵေႃႉပီၼႆၵေႃႈ ၶႂ်ႈယၢဝ်းၵႂႃႇၼေႃႈ။ တၢင်းတုၵ်ႉၶဢၼ်ဝႃႈၼၼ်ႉၵေႃႈ ၸႅၵ်ႇၽႄပၼ်ၵၼ်ဢိတ်းဢိတ်းလႄႈၼႆၵေႃႈ ၶႂ်ႈၸႅၵ်ႇ မၼ်းသမ်ႉႁဵတ်းလႆႈၼႃႇ ၼႆ တူဝ်ၽႂ်ၵေႃႈၸႂ်မၼ်းၼၼ်ႉၼႃႇ။ တူဝ်ၽႂ်ႁဵတ်းၵေႃႈ ၵေႃႉၼၼ်ႉတေလႆႈၶၢမ်ႇမၼ်းၼႃႇ တေလႆႈလၢင်ႉၶွင်ၽႂ်ၶွင်မၼ်းၼၼ်ႉၼႃႇ မၼ်းမဵဝ်းပၼ်ၵၼ်လႆႈလူး။ ယွၼ်းသူးတွင်းသိုဝ်ႉၵေႃႈ ဢမ်ႇၸၢင်ႈပၼ်ၵၼ်လႆႈ ဢဝ်ငိုၼ်းသိုဝ်ႉၵေႃႈဢမ်ႇလႆႈ တေၶၢႆၵေႃႈဢမ်ႇၸၢင်ႈၶၢႆ တေသိုဝ်ႉၵေႃႈဢမ်ႇၸၢင်ႈသိုဝ်ႉ။ မၼ်းပဵၼ်မဵဝ်းသၽႃႇဝၶွင်မၼ်းၼႃႇ မၼ်းပဵၼ်ထမ်ႇမၸၢတ်ႈၶွင်မၼ်း။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉမီးတႄႉၼႆ ၽြႃးပဵၼ်ၸဝ်ႈႁဝ်းၸင်ႇတေႁေႃးၼၼ်ႉ။ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ဢတ်ႉတ ၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်းၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈမၼ်းပဵၼ်လႆႈလႃးလႃးၼႆ ၽြႃးပဵၼ်ၸဝ်ႈၸင်ႇဝႃႈမၼ်းပဵၼ်ဢၼတ်ႉတ ဝႃႈတၢမ်ၵႂၢမ်းတႄႉ။ ပေႃးၵေႃႉလႂ်ႁပ်ႉလႆႈႁွင်းလႆႈၼႆတႄႉၵေႃႈ မၼ်းတေႁၼ်ဢႃႈ။ ပေႃးႁူႉၸၵ်းဢၼိၸ်ႉၸၼႆၵေႃႈ ပေႃးဢၼိၸ်ႉၸသုတ်းၵႂႃႇယဝ်ႉၼႆၵေႃႈ မၼ်းတေလႆႈၼိၸ်ႉၸ။ ပေႃးႁပ်ႉႁူႉလႆႈတုၵ်ႉၶၼႆၵေႃႈ မၼ်းတေလႆႈထိုင်သုၶ။ ပေႃးမၼ်းႁူႉၸၵ်းဢၼတ်ႉတၼႆၵေႃႈ မၼ်းတေတတ်းဢတ်ႉတလႆႈ မၼ်းတေထိုင်ဢမတ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းဢမ်ႇၶႂ်ႈထူပ်းၶႂ်ႈၺႃးမၼ်းလူႇလူႇ ဢမ်ႇၶႂ်ႈႁႂ်ႈမၼ်းပဵၼ်မၼ်းလူႉ ဢမ်ႇၶႂ်ႈႁႂ်ႈမၼ်းပဵၼ်တုၵ်ႉၶ ဢမ်ႇၶႂ်ႈႁႂ်ႈမၼ်းပဵၼ်ဢၼတ်ႉတၼႆၸိုင်ၼႆႉ မၼ်းတိုၵ်ႉတေလႆႈထူပ်းလႆႈၺႃးမၼ်းယူႇတိၵ်းတိၵ်း။ တိုၵ်ႉမၼ်းၵိုမ်း တိုၵ်ႉပဵၼ်တုၵ်ႉၶ တိုၵ်ႉပဵၼ်ဢၼတ်ႉတၼႆတိၵ်းၼၼ်ႉၼႃႇ။ ပေႃးႁဝ်းယွမ်းႁပ်ႉသၽႃႇဝၵူႈၸိူဝ်ႉၵူႈလွင်ႈ ဢေႃႈ မၼ်းမၼ်ႈၵိုမ်းၼႆ ဢၼ်ၼႆႉၸိူဝ်းလွင်ႈႁဝ်းဢမ်ႇထုၵ်ႇလီၵႂႃႇယိုတ်းယပ်းၵပ်းမၼ်းဝႆႉဝႃႈပဵၼ်ၶွင်ႁဝ်းမီးႁဝ်း ႁဝ်းဢမ်ႇထုၵ်ႇယူႇလူင်တူဝ်လိုမ်းၶိင်း ႁဝ်းဢမ်ႇထုၵ်ႇယူႇၸရိူဝ်ႈၸရႃႇ ႁဝ်းထုၵ်ႇတီႈႁႃၶိင်ႇႁႃၶၢဝ်းႁႃယၢမ်း ဝႆႉၵႃႈဝႆႉၶၼ်ပုၼ်ႈတႃႇတူဝ်ႁဝ်းၸႂ်ႁဝ်း ၼႂ်းၽဝၸၢတ်ႈပၢၼ်ၼႆႉ။ ဢၼ်မၼ်းလီလိူဝ်သေလီ ဢၼ်မၼ်းမျၢတ်ႈလိူဝ်သေမျၢတ်ႈၼႆႉ ႁဝ်းလူဝ်ႇၶတ်းၸႂ်သိုပ်ႇယၢင်ႈတၢင်းၵႂႃႇ ႁႂ်ႈမၼ်းပေႃးထိုင်တီႈထိုင်တၢင်းလႆႈ။ ပေႃးႁဝ်းဢမ်ႇလူင်တူဝ်လိုမ်းၶိင်းၸိူင်ႉၼႆၼႆၵေႃႈ ဢၼိၸ်ႉၸၼႆႉၵေႃႈ မၼ်းတေသုတ်းယူႇၼင်ႇၵဝ်ႇ။ တုၵ်ႉၶၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁႂ်ႈမၼ်းတုၵ်ႉတူၺ်းထိုင်တီႈထိုင်တၢင်းၼေႃႈ မၼ်းတေမွၵ်ႈၵႃႈႁိုဝ်။ လွင်ႈတၢင်းတုၵ်ႉၶၶၢၼ်ၸႂ် လွင်ႈတၢင်းဢၼ်ယၢပ်ႇၽိုတ်ႇ ၵူႈၸိူဝ်ႉၵူႈသမ်ႇ ၵူႈသႅၼ်းပိူၼ်ႈၵေႃႈလီ ယိူၼ်ႉၵေႃႈလီ တူၺ်းလႄႈ ႁႂ်ႈမၼ်းပေႃးယွမ်းႁပ်ႉ ႁႂ်ႈမၼ်းပေႃးလႆႈလူး မၼ်းတေပဵၼ်ၵႃႈႁိုဝ် တုၵ်ႉၶဢၼ်ဝႃႈၼၼ်ႉ တုၵ်ႉၶမၼ်းၵေႃႈသုတ်းၼင်ႇၵဝ်ႇ။ သၽႃႇဝၵူႈၸိူဝ်ႉၵူႈလွင်ႈၼႆႉၵေႃႈ တေပွႆႇၽႃႈဝၢင်း ႁႂ်ႈပဵၼ်ဢၼတ်ႉတပႅတ်ႈသဵင်ႈသဵင်ႈလူး မၼ်းတေပဵၼ်ၸိူင်ႉ ပေႃးပဵၼ်ၸိူင်ႉၼၼ်မႃးၼႆႉ ဢတ်ႉတတူၵ်း။ ပေႃးမၼ်းတူၵ်းပႅတ်ႈယဝ်ႉၼႆႉၵေႃႈ မၼ်းၶဝ်ႈၵႂႃႇတီႈပဵၼ်ဢမတမၼ်း။ တႄႉတႄႉတႄႉ ပေႃးဢဝ်လၢႆးႁဵတ်းၵၢၼ်မၼ်းဝႃႈတႄႉတႄႉ မၼ်းပဵၼ်ဢၼတ်ႉတ တုၵ်ႉၶ ဢၼိၸ်ႉၸ။ ဢမ်ႇၸႂ်ႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇၸႂ်ႈ။ မၼ်းပဵၼ်ဢၼတ်ႉတ တုၵ်ႉၶ ဢၼိၸ်ႉၸ။ ၵွပ်ႈပိူဝ်ႈသင် မိူဝ်ႈဢၼ်မၼ်းတေလူႉတေၵွႆၼႆႉ မၼ်းတေမႃးလူႉတီႈ ၵၢၼ်ဢၼ်ႁဝ်းႁဵတ်းဢၼတ်ႉတၼၼ်ႉၼႃႇ။ ပေႃးဢၼတ်ႉတဝူၼ်ႉဝူၼ်ႉဝူၼ်ႉယဝ်ႉၼႆၵေႃႈ ဢတ်ႉတမၼ်းတူၵ်းၼႃႇ။ ပေႃးဢတ်ႉတမၼ်းတူၵ်းၵေႃႈ တုၵ်ႉၶၵေႃႈႁၢႆၼႃႇ။ ပေႃးတုၵ်ႉၶႁၢႆၵေႃႈ ဢၼိၸ်ႉၸၵေႃႈၵိုတ်းဢႃႈ။ ပေႃးတေဝႃႈတႄႉၵေႃႈ ဢၼတ်ႉတတူဝ်ၼႆႉၼႆႉ ဢတ်ႉတတူဝ်ၼႆႉၼႆႉ မၼ်းပဵၼ်ဝိၺ်ႇၺၢၼ်ႇ ပဵၼ်ဢၼ်ၸႂ်ႁူႉၼႆႉ ႁွင်ႉဝႃႈဢတ်ႉတ။ တုၵ်ႉၶတူဝ်ၼႆႉၼႆႉ သမ်ႉပဵၼ်ဝေႇတၼႃႇ။ ဢၼိၸ်ႉၸတူဝ်ၼႆႉ သမ်ႉပဵၼ်သင်ၼႆ ပဵၼ်ရုပ်ႈဢႃႈ။ ပေႃးတေဝႃႈတႄႉၵေႃႈ မၼ်းပဵၼ်ၸႂ် ၸေႇတသိၵ်ႈ ရုပ်ႈဢႃႈ။ တူဝ်ဢတ်ႉတၼႆႉ မၼ်းပဵၼ်ၸႂ်ဢႃႈ။ တူဝ်ၸေႇတသိၵ်ႈၼႆႉ သမ်ႉပဵၼ်ၸဵပ်းဢႃႈ ပဵၼ်တုၵ်ႉၶ။ တူဝ်ရုပ်ႈၼၼ်ႉၼႆႉ သမ်ႉပဵၼ်ဢၼိၸ်ႉၸ။ မၼ်းပဵၼ်သၢမ်တူဝ်ၼႆႉၵူၺ်းၼင်ႇၵဝ်ႇ။ ပေႃးဢဝ်လၢႆးႁဵတ်းမၼ်းမႃးတႄႉတႄႉ မၼ်းဢမ်ႇၸႂ်ႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ၊ မၼ်းပဵၼ်ဢၼတ်ႉတ တုၵ်ႉၶ ဢၼိၸ်ႉၸ။ ၸင်ႇဝႃႈ ၼႂ်းဢၼတ်ႉတၼႆႉ မၼ်းတေၶႃႈ ၽႃႇသပ်းပတ်းပႅတ်ႈဢတ်ႉတ။ ပေႃးဢတ်ႉတမၼ်းၶၢတ်ႇယဝ်ႉၼႆၵေႃႈ တုၵ်ႉၶၵေႃႈႁၢႆ၊ ပေႃးတုၵ်ႉၶႁၢႆယဝ်ႉၼႆၵေႃႈ ဢၼိၸ်ႉၸၵေႃႈလပ်း။ ၸင်ႇဝႃႈ ဢမတ သၼ်ႇတိ သုၶ ၼိၸ်ႉၸၼႆႉ ပေႃးတေဝႃႈတႄႉတႄႉ ပေႃးတေဢဝ်လၢႆးၵႂႃႇမၼ်းတႄႉတႄႉ ပေႃးဢဝ်လၢႆးႁဵတ်းမၼ်းတႄႉတႄႉ ပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်းဢၼိၸ်ႉၸၼႆႉၼႆႉ မၼ်းယၢဝ်းဢႃႈ ၵမ်းၼႆႉ။ ၸင်ႇဝႃႈ ၼႂ်းပုတ်ႉထဝႃႇၸႃႇၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ပေႃးဝႃႈႁၼ်ဢၼိၸ်ႉၸ မၼ်းဢမ်ႇႁၼ်တုၵ်ႉၶ ယဝ်ႉၵေႃႈဢမ်ႇႁၼ်ဢၼတ်ႉတ၊ မၼ်းႁၼ်လႆႈဢၼိၸ်ႉၸဢၼ်လဵဝ်ၵူၺ်း။ ပေႃးတူၺ်းၼႆႉ မၼ်းသုတ်းယူႇဢႃႈ သုတ်းယူႇ။ ပေႃးသုတ်းယဝ်ႉ မၼ်းတေပဵၼ်ဝေႇတၼႃႇလူႉၵႂႃႇ ဢၼိၸ်ႉၸ သၽႃႇဝပဵၼ်လူႉၼႃႇ။ မၼ်းတေႃႇတႄႉႁူႉဝႃႈ လွင်ႈတၢင်းႁဝ်းယၢမ်ႈႁၼ်ၽိတ်းမႃးၼၼ်ႉ ဢေႃႈ တီႈတႄႉတႄႉ ႁဝ်းထၢင်ႇဝႃႈမၼ်းမၼ်ႈၵိုမ်းၼႆ မၼ်းမၼ်ႈၵိုမ်းတႄႉလူးၼႆ မၼ်းႁူႉလႆႈၶႃႈၼၼ်ႉၼႆႉ။ တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ် ဢမ်ႇပႆႇပွင်ႇတိူဝ်ႉ။ ႁဝ်းဝႃႈ ပေႃးတူၺ်းဢၼိၸ်ႉၸ တူၺ်းသၽႃႇဝပဵၼ်လူႉၼႆႉ မၼ်းတေယူႇတီႈဢၼိၸ်ႉၸတူဝ်ၼၼ်ႉၵူၺ်း။ မိူၼ်ၼင်ႇမၼ်းတေၵႂႃႇယူႇတီႈ တူဝ်ဢၼိၸ်ႉၸၼႆႉ မၼ်းပဵၼ်တူဝ်ယုပ်ႈတူဝ်ၼၼ်ႉၵူၺ်း။ ယုပ်ႈမၼ်းလူႉဝႆႉ ဝိၺ်ႇၺၢၼ်ႇၼႆႉ ဝေႇတၼႃႇၼႆႉ မၼ်းယင်းပႆႇၶဝ်ႈႁူဝ်ၶဝ်ႈႁၢင်တိူဝ်ႉ။ ဝေႇတၼႃႇလူင်ဝႃႈ ဝေႇတၼႃႇယႂ်ႇ ဝေႇတၼႃႇလူင်လႄႈသင် ဢတ်ႉတတူဝ်ၼၼ်ႉၼႆႉ မၼ်းတိုၵ်ႉယူႇ မၼ်းတိုၵ်ႉၼွၼ်းလပ်းယူႇ မၼ်းပႆႇႁဵတ်းၵၢၼ်လႆႈတိူဝ်ႉ။ မၼ်းယင်းပႆႇမႃးထိုင်တီႈ ပေႃးဝႃႈမၼ်းပဵၼ်မဵဝ်းၵဵၵ်ႉမဵဝ်းလၢၼ်ႇၵေႃႈ မၼ်းယင်းပႆႇထိုင်လၢၼ်ႇၵဵၵ်ႉဢၼ်ၶႅၼ်ႇၶႅၼ်ႇတိူဝ်ႉ။ မၼ်းယင်းပဵၼ်ဢၼ်ပၢႆမၼ်းၵူၺ်း မၼ်းဢမ်ႇၸႂ်ႈပဵၼ်ဢၼ်ငဝ်ႈမၼ်းတႄႉတႄႉၼၼ်ႉၼႃႇ ႁဝ်းဝႃႈ။ ဢၼ်ၼႆႉႁဝ်းဝႃႈ သပ်းလႅင်းၼႄလွင်ႈတၢင်း ဢၼိၸ်ႉၸ တုၵ်ႉၶ ဢၼတ်ႉတ။ ၵမ်းၼႆႉ ပေႃးမၼ်းမႃးတူၺ်းဝေႇတၼႃႇ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉ တုၵ်ႉၶယဝ်ႉ တုၵ်ႉၶယဝ်ႉ ဢၼ်ၼႆႉမၼ်းၶဝ်ႈမႃးၼႂ်းတွၼ်ႈ ဢဝ်ဝေႇတၼႃႇပဵၼ်ႁႅင်းယႂ်ႇ။ ၵမ်းၼႆႉ ပေႃးမၼ်းႁၼ်တုၵ်ႉၶၼႆၸိုင်ၼႆႉ တုၵ်ႉၶ ပေႃးတူၺ်းတူၺ်းၵႂႃႇ သုၵ်ႉဢဝ် လူႉဢဝ် ၼင်ႇၵဝ်ႇ တုၵ်ႉၶတူဝ်ၼၼ်ႉ။ ဢၼ်ၼႆႉမၼ်းပဵၼ်လၢႆးဢဝ်သတိဢွၼ်ႁူဝ်လႄႈပဵၼ်မႃးၼၼ်ႉ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ မၼ်းတေၵေႃႇႁႂ်ႈၵိူတ်ႇသမ်ႇမႃႇတိတ်ႉထိဢၼ်လဵဝ် မၼ်းၵိူတ်ႇသမ်ႇမႃႇသင်ႇၵပ်ႉပလႆႈ။ တႃႇတေတႅပ်းပႅတ်ႈမၼ်းလႆႈ မၼ်းတေလႆႈလူႉၵႂႃႇၵၼ်ၼႃႇ မၼ်းၼေႃႈ။ ရုပ်ႈလူႉပဵၼ်ရူႇပ ပိူၼ်ႈႁွင်ႉဝႃႈ ၸႂ်လူႉပဵၼ်ဢရူႇပၼၼ်ႉၼႃႇ။ ပေႃးၶၼ်ႇထႃႇလူႉၼႆ ၸင်ႇတေပဵၼ်ဢရိယႃႇလႆႈၼၼ်ႉၼႃႇ။ မိူၼ်ၼင်ႇ ပေႃးႁဝ်းၵႂႃႇယၵ်ႉသၽႃႇဝပဵၼ်လူႉၼႆ ရုပ်ႈမၼ်းတေလူႉၵႂႃႇ။ ပေႃးရုပ်ႈလူႉလူႉ ႁဝ်းၵႆႉလူႉလူႉၵႂႃႇတိၵ်းတိၵ်းၼႆႉ မၼ်းတေပဵၼ်ရူႇပ မၼ်းပဵၼ်သၢင်ရူႇပ။ ၵမ်းၼႆႉ ပေႃးဝေႇတၼႃႇလႄႈသင် ၸႂ်လႄႈသင်ၼႆႉ ၼၢမ်ႇလူႉပဵၼ်ဢရူႇပ။ ပေႃးဝႃႈမၼ်းတူၺ်းဝေႇတၼႃႇ တူၺ်းၸဵပ်း ၸဵပ်း ၸဵပ်း ၸဵပ်းၵႂႃႇတိၵ်းတိၵ်းၼႆႉ မၼ်းတေၸွမ်းၵႂႃႇတိၵ်းတိၵ်း မၼ်းတေလဵၼ်ႈ ၽဵဝ်ႈၼႂ်းတူဝ် တေႃႇထိုင်ပေႃးၵႂႃႇႁၼ်ၸႂ်တႄႉ မၼ်းတွတ်ႇတိုၵ်း တိုၵ်း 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 တိုၵ်းဝႆႉၼၼ်ႉ။ ၸႂ်တူဝ်ၼၼ်ႉၵေႃႈ ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈ ၵွပ်ႈပိူဝ်ႈၸႂ်ဝေႇတၼႃႇၼႆႉ မၼ်းၵိူတ်ႇၶိုၼ်ႈမႃးယဝ်ႉၼႆႉ ၵေႃႈယၵ်ႉ ယၵ်ႉ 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 ယၵ်ႉၸွမ်း ယၵ်ႉယွမ်း တုၵ်ႉၶတူဝ်ၼၼ်ႉ။ ပေႃးဝႃႈမၼ်းလူႉၵႂႃႇယဝ်ႉၼႆႉ မၼ်းပဵၼ်ႁိုဝ်လႃႇ၊ လပ်းရုပ်ႈလႆႈပဵၼ်ရူႇပ၊ လပ်းၼၢမ်ႇလႆႈပဵၼ်ဢရူႇပ၊ လပ်းၶၼ်ႇထႃႇလႆႈပဵၼ်ဢရိယႃႇ။ ဢၼ်ၼႆႉ မၼ်းပဵၼ်လၢႆး ဢၼိၸ်ႉၸလႄႈတုၵ်ႉၶၼႆႉ မၼ်းပဵၼ်လၢႆး ရူႇပလႄႈဢရူႇပ။ ပေႃးမိူဝ်ႈလႂ်မၼ်းပႆႇၶိုၼ်ႈသၢင်ႈမႃးပဵၼ်ဢၼတ်ႉတၼႆႉ မၼ်းၸႂ်ႈဝႃႈပဵၼ်လၢႆး ဝိပသ်သၼႃႇ ဢၼ်တဵမ်ထူၼ်ႈတႄႉတႄႉ ဢမ်ႇၸႂ်ႈဝႃႈ။ မၼ်းမီးသမ်ႇမႃႇတိတ်ႉထိယူႇသေတႃႉၼႆၵေႃႈ သမ်ႇမႃႇသင်ႇၵပ်ႉပၼႆႉ မၼ်းပႆႇမီးလိူဝ်ၼႃႇ။ ၶိူင်ႈလၢၵ်ႈၼၢၵ်ႈ တႃႇတေၽႃႇသတ်းတတ်းပႅတ်ႈၼႆႉ ပႆႇမီးလိူဝ်။ မၼ်းယင်းတိုၵ်ႉဢဝ်သတိဢွၼ်ႁူဝ်ၵႂႃႇတိၵ်းတိၵ်း၊ ပိင်ႇၺႃႇမၼ်းဢွၼ်ႁူဝ်လႆႈၼၼ်ႉၼႃႇ။ မၼ်းပႆႇယွမ်းႁပ်ႉလႆႈလႄႈ ပႆႇတႅပ်းတတ်းလႆႈတႄႉတႄႉလီလီၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်။ ပေႃးလၢႆးဢဝ်ဢၼိၸ်ႉၸတုၵ်ႉၶမႃး ဢွၼ်တၢင်းၼႆႉ မၼ်းတေသေၶိင်ႇသေၶၢဝ်းသေယၢမ်း။ ဢၼ်ၼႆႉၵေႃႈ ႁဝ်းၵေႃႈယၢမ်ႈၽိုၵ်းယၢမ်ႈႁဵတ်းမႃး။ မၼ်းၵေႃႈၶမ်ဝႆႉတီႈၼၼ်ႈ။ ႁဝ်းသမ်ႉထၢင်ႇဝႃႈ မၼ်းမီးၼမ်ႉမီးတူဝ်။ ၵေႃႈၼႆ ဢၼ်ႁဝ်းလၢႆး ႁဝ်းမႃးႁဵတ်းဢၼတ်ႉတၼႆႉ မၼ်းသမ်ႉပဵၼ်ၸိူင်ႉႁိုဝ်လႃႇ။ ဢၼတ်ႉတ တုၵ်ႉၶ ဢၼိၸ်ႉၸ။ ပေႃးဝႃႈမႃးလၢႆးဢၼတ်ႉတယဝ်ႉၼႆၸိုင် ဢၼိၸ်ႉၸလႄႈတုၵ်ႉၶၼႆႉ ၵိူတ်ႇၶိုၼ်ႈမႃးႁင်းမၼ်းၵမ်းလဵဝ်။ မၼ်းလူဝ်ႇၵႂႃႇတူၺ်းႁႂ်ႈမၼ်းၵိူတ်ႇ မၼ်းတိုၼ်းၵိူတ်ႇၶိုၼ်ႈမႃး။ ပေႃးဝႃႈမၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ လၢႆးဢၼတ်ႉတတႅပ်းပႅတ်ႈယဝ်ႉ။ ပေႃးႁၼ်ဢၼတ်ႉတၼႆ ႁၼ်လႆႈထိုင်ဢၼိၸ်ႉၸလႄႈတုၵ်ႉၶ။ ပေႃးႁၼ်ဢၼိၸ်ႉၸ ဢမ်ႇႁၼ်တုၵ်ႉၶ ဢမ်ႇႁၼ်ဢၼတ်ႉတ။ ပေႃးႁၼ်တုၵ်ႉၶၼႆ ႁၼ်လႆႈဢၼိၸ်ႉၸ ၵူၺ်းၵႃႈဢမ်ႇႁၼ်ဢၼတ်ႉတ။ ၸင်ႇဝႃႈ ပေႃးႁၼ်ဢၼတ်ႉတယဝ်ႉၼႆၸိုင် ဢတ်ႉတၵေႃႈႁၼ် ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃး ဢၼတ်ႉတ ဢၼတ်ႉတ မၼ်းၼႃႇ မၼ်းပဵၼ်ပိင်ႇၺႃႇ သမ်ႇမႃႇသင်ႇၵပ်ႉပ။ ပေႃးႁဝ်းႁၼ်ဢၼတ်ႉတၼႆႉ မၼ်းတေၽႃႇသတ်းတတ်းပႅတ်ႈဢတ်ႉတ။ ယၢင်ႇၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ၽႃႈဝၢင်း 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 မၼ်းၵေႃႈၸွမ်းမၼ်းၼၼ်ႉၼႃႇ။ ဢၼ်တီႈပဵၼ် ပဵၼ်ၸိူင်ႉၼၼ်။ ဢၼတ်ႉတၼႆႉ ဢမ်ႇၸွမ်းမၼ်း ဢမ်ႇၸွမ်းယၵ်ႉ ဢမ်ႇၸွမ်းႁႂ်ႈမၼ်းၶႂ်ႈလူႉၵႂႃႇၸိူင်ႉၼၼ် ၶႂ်ႈလူႉၵႂႃႇၸိူင်ႉၼၼ် ဢမ်ႇၵႂႃႇၸွမ်းၵူၼ်ႈမၼ်း ဢမ်ႇၵႂႃႇၸွမ်းႁႃမၼ်းၼႃႇ။ တူၺ်းၵေႃႈ ႁႂ်ႈမၼ်းမႃးသဵင်ႈသဵင်ႈ ယွၵ်ႇဢဝ်ႁူဝ်ငဝ်ႈမၼ်းမႃး ႁူဝ်ငဝ်ႈၵိလေႇသႃႇ ဢတ်ႉတတိတ်ႉထိၼႆႉ။ ပေႃးဝႃႈႁူဝ်ငဝ်ႈမၼ်းမႃးယဝ်ႉၼႆၵေႃႈ ပေႃးဢတ်ႉတတိတ်ႉထိၵိူတ်ႇၶိုၼ်ႈမႃးယဝ်ႉၵေႃႈ ပိူဝ်ႈ မိတ်ႉသႃႇတိတ်ႉထိလႄႈ သၵ်ႉၵႃႇယတိတ်ႉထိၼႆႉ မၼ်းပဵၼ်တူဝ် တီႈလႂ်ဝႃႈ မၼ်းပဵၼ်တူဝ်ဝိၸိၵိတ်ႉသႃႇ၊ ပေႃးတေဢဝ်ႁူဝ်ၽူဝ်ၵိလေႇသႃႇဝႃႈၼၼ်ႉ မၼ်းပဵၼ်ဝိၸိၵိတ်ႉသႃႇ။ ၵမ်းၼႆႉ ဢတ်ႉတတိတ်ႉထိၼႆႉ ပဵၼ်ဢတ်ႉတတိတ်ႉထိ။ တႄႇဝႃႈ ၼႂ်းၵိလေႇသႃႇသွင်တူဝ်ၼႆႉ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉၼႃႇ ပေႃးႁဝ်းတေဢဝ်လၢႆးဝိၸိၵိတ်ႉသႃႇ ႁဵတ်းၵၢၼ်ၼႆႉ မၼ်းယၢပ်ႇ။ ႁဝ်းတေလႆႈဢဝ်လၢႆးဢတ်ႉတတိတ်ႉထိၼၼ်ႉၼႃႇ၊ ႁဝ်းတေလႆႈႁႃဢတ်ႉတတိတ်ႉထိ ႁႃၵဝ်ဢၼ်ၼႃႇ။ ၵွပ်ႈပိူဝ်ႈမၼ်းတေလႆႈဢဝ်ၵဝ်ၵွႆပႅတ်ႈၼၼ်ႉၼႃႇ၊ ဝိၸိၵိတ်ႉသႃႇၼႆႉ မၼ်းၸင်ႇတေၶၢတ်ႇၶိုၼ်းတၢင်းလင်။ ၵေႃႈၼႆ ပေႃးႁဝ်းမႃးၸႅၵ်ႇၽေ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ရုပ်ႈ ပိူၼ်ႈႁွင်ႉဝႃႈ ၸႂ် ဝေႇတၼႃႇ ရုပ်ႈ။ ၵွပ်ႈပိူဝ်ႈၼၼ် ပေႃးဢဝ်လၢႆးဢၼတ်ႉတဝႃႈၼၼ်ႉ မၼ်းပေႃႇမႃးတီႈတူဝ်ၵေႃႈ ဢႃႇယုင်ႇၸႂ်ၼႆႉ မၼ်းၵေႃႈယူႇတီႈတူဝ်လူး၊ မၼ်းပေႃႇမႃးတီႈၸႂ် ဢႃႇယုင်ႇၸႂ်ၵေႃႈယူႇတီႈၸႂ်၊ ပေႃးမၼ်းပေႃႇမႃးတီႈၸဵပ်းၼႆႉၵေႃႈ ၸႂ်ႁူႉၼႆႉ မၼ်းၵေႃႈမီးတီႈၸဵပ်း။ ဢမ်ႇၸႂ်ႈဝႃႈ ဢဝ်ၸႂ်ႁူႉၼႆႉ ၵႂႃႇၸွမ်းမၼ်း ဢမ်ႇၸႂ်ႈ။ ဢၼ်မၼ်းၸဵပ်းယူႇမိူဝ်ႈလဵဝ် ပဵၼ်ယူႇမိူဝ်ႈလဵဝ်ၼႆႉ ၸႂ်ႁဝ်းၼႆႉ ႁပ်ႉႁူႉလႆႈသဵင်ႈသဵင်ႈ။ ၶိုၼ်းပွၵ်ႈမႃးတတ်းတီႈဢၼ်ၸႂ်ႁူႉၼၼ်ႉၼႃႇ၊ ယႃႇပေၵႂႃႇၸွမ်းတတ်းတီႈဢၼ်မၼ်းပဵၼ်ယူႇ၊ ၶိုဝ်းလႆႈတတ်းတီႈဢၼ်မၼ်းႁပ်ႉႁူႉယူႇၼၼ်ႉ။ ပေႃးႁဵတ်းၸိူင်ႉၼႆတီႈလဵဝ်ၼႆၵေႃႈ မၼ်းတေဝူၼ်ႉဝၢင်းပဵၼ်ဢၼတ်ႉတတီႈလဵဝ်ၼႆၵေႃႈ ဢတ်ႉတမၼ်းတေၶၢတ်ႇ။ ဢၼ်ဢတ်ႉတၶၢတ်ႇၼၼ်ႉ မၼ်းပဵၼ်သင်လႃႇ၊ မၼ်းပဵၼ်ၸႂ်ႁူႉတူဝ်ၼၼ်ႉၼႃႇ၊ ၸႂ်ဢတ်ႉတတူဝ်ၼၼ်ႉၼႃႇ၊ ထၢတ်ႈႁူႉတူဝ်ၼၼ်ႉၼႃႇ၊ မၼ်းပဵၼ်တူဝ်ဢတ်ႉတၼၼ်ႉ။ ပေႃးဝႃႈၸႂ်မၼ်းလူႉၵႂႃႇယဝ်ႉ ၸႂ်မၼ်းၶၢတ်ႇၵႂႃႇယဝ်ႉၼႆၵေႃႈ ဝေႇတၼႃႇၼႆႉၵေႃႈႁၢႆ၊ တုၵ်ႉၶၼႆႉၵေႃႈႁၢႆ။ ပေႃးတုၵ်ႉၶႁၢႆယဝ်ႉၵေႃႈ ဢၼိၸ်ႉၸၼႆႉၵေႃႈႁၢႆဢႃႈ။ ပေႃးဝႃႈဢတ်ႉတတူၵ်းယဝ်ႉ ပေႃးဢတ်ႉတတူၵ်းယဝ်ႉၼႆၵေႃႈ တုၵ်ႉၶၵေႃႈႁၢႆ၊ ပေႃးတုၵ်ႉၶႁၢႆၵေႃႈ ဢၼိၸ်ႉၸၵေႃႈၵိုတ်းပႅတ်ႈ။ ပေႃးဝႃႈဢတ်ႉတတူၵ်းၼႆႉ ဢၼ်လႂ်ၶဝ်ႈမႃးတႅၼ်းၼႃႇ၊ ဢမတ။ ပေႃးဢတ်ႉတတူၵ်းၵေႃႈ ဢမတၶဝ်ႈမႃးတႅၼ်း။ ပေႃးတုၵ်ႉၶသုတ်းယဝ်ႉၵေႃႈ ဢၼ်လႂ်ၶဝ်ႈမႃးတႅၼ်းၼႃႇ၊ သုၶၶဝ်ႈမႃးတႅၼ်းၼႃႇ။ ပေႃးဢၼိၸ်ႉၸလပ်းၵႂႃႇယဝ်ႉၼႆၵေႃႈ ဢၼ်လႂ်ၶဝ်ႈမႃးတႅၼ်းၼႃႇ၊ ၼိၸ်ႉၸၶဝ်ႈမႃးတႅၼ်း။ တေလႆႈဝႃႈ မၼ်းပဵၼ်ဢမတ သၼ်ႇတိ သုၶ ၼိၸ်ႉၸ သၢမ်တူဝ်ၶဝ်ႈမႃးတႅၼ်းၵၼ်။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတ ႁဝ်းဢမ်ႇၸွမ်းမၼ်းယဝ်ႉၼႆၵေႃႈ မၼ်းဝႆးဢႃႈ၊ မၼ်းၵႂႃႇၵမ်းလဵဝ်ၵၼ်သၢမ်တူဝ်။ ၵွပ်ႈပိူဝ်ႈဢၼ်ႁဝ်းတေၽႃႇသတ်းတတ်းပႅတ်ႈ မၼ်းတေၵႂႃႇၵမ်းတူဝ်ဢမ်ႇလႆႈ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပေႃးႁဝ်းၵႂႃႇယၵ်ႉရုပ်ႈ ရုပ်ႈႁၢႆပႅတ်ႈလႄႈ ၸႂ်လႄႈ ၸႂ်လႄႈဝေႇတၼႃႇ ယင်းၵိုတ်းၼႃႇ။ ပေႃးႁဝ်းၵႂႃႇယၵ်ႉဝေႇတၼႃႇ ဝေႇတၼႃႇႁၢႆပႅတ်ႈ ၸႂ်ယင်းတိုၵ်ႉၵိုတ်းယူႇၼႃႇ၊ ၸႂ်ဢတ်ႉတတူဝ်ၼၼ်ႉ။ မၢင်ပွၵ်ႈမၼ်းပေႃးၵႂႃႇၵွင်ႉယူႇၸွမ်းရုပ်ႈၸွမ်းဝိၺ်ႇၺၢၼ်ႇတူဝ်ၼၼ်ႉၼႃႇ၊ ၸွမ်းဝေႇတၼႃႇတူဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁိုင်ပဵၼ်ႁိုင်မႃး သမ်ႉၽုတ်းဢွၵ်ႇမႃးၶိုၼ်းၼႃႇ။ ၵွပ်ႈပိူဝ်ႈဢတ်ႉတမၼ်းၼွၼ်းလပ်းယူႇလၢႆ မၼ်းဢမ်ႇၸႂ်ႈမီးၼမ်ႉမီးတူဝ် ၵိလေႇသႃႇၼႆႉ မၼ်းပဵၼ်ၼႃႇမထမ်းဢႃႈ။ မၢင်ပွၵ်ႈ ပေႃးႁဝ်းၵႂႃႇတူၺ်းၸိူင်ႉၼၼ် ႁဝ်းၵႂႃႇတူၺ်းဢၼိၸ်ႉၸၼႆႉ ႁဝ်းထၢင်ႇဝႃႈ တြႃးၼႆႉ မၼ်းမီးတီႈၼၼ်ႈၼႃႇ။ ပေႃးဢၼ်မၼ်းပဵၼ်လူႉယဝ်ႉၵေႃႈ မၼ်းပဵၼ်တြႃး မၼ်းဢမ်ႇၸႂ်ႈၵၼ်ၼႃႇ။ ပေႃးတုၵ်ႉၶသုတ်းယဝ်ႉၵေႃႈ မၼ်းပဵၼ်တြႃး၊ ပေႃးဝေႇတၼႃႇလူႉၵေႃႈ မၼ်းပဵၼ်တြႃး ဢမ်ႇပႆႇၸႂ်ႈ။ ပေႃးမိူဝ်ႈလႂ် ဢတ်ႉတတူဝ်ၼႆႉ ၶၢတ်ႇၵႂႃႇၵွၼ်ႇ၊ ပေႃးမၼ်းၶၢတ်ႇတႄႉတႄႉၼႆ ဢတ်ႉတတူဝ်ၼႆႉ ပေႃးမၼ်းၶၢတ်ႇၵႂႃႇယဝ်ႉၵေႃႈ ဝေႇတၼႃႇၼႆႉ ၵိုတ်းၵမ်းလဵဝ် မၼ်းၵႂႃႇၵမ်းလဵဝ်ၵၼ် သၢမ်ၵမ်း။ ဢၼ်ၼၼ်ႉၼႃႇ မၼ်းၸင်ႇတေပဵၼ်ဢၼ်တႄႉမၼ်း။ ပေႃးၸႂ်ဢတ်ႉတတူဝ်ၼႆႉ ၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼႆႉၵေႃႈ ၶၢတ်ႇပႅတ်ႈ၊ ဝေႇတၼႃႇၶၢတ်ႇယဝ်ႉၼႆၵေႃႈ ဢၼိၸ်ႉၸၼႆႉၵေႃႈ ၵိုတ်းပႅတ်ႈ။ ဢၼ်သၽႃႇဝတီႈမၼ်းဝူၼ်ႉၵႂႃႇ တႆႈတႆႈၼႆႉၼႆႉ တီႈမၼ်းပဵၼ်ပဵၼ်လူႉလူႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ၵိုတ်းပႅတ်ႈသဵင်ႈသဵင်ႈဢႃႈ။ ဢမတၼႆႉတႄႉ မၼ်းဢမ်ႇမီးသင်ဢႃႈ၊ မီးၸႂ်ဢၼ်ၼိုင်ႈဢၼ်လဵဝ် မၼ်းပျေႃႇဝႆႉႁင်းမၼ်းဢႃႈ၊ မၼ်းပဵၼ်ၽလသမႃႇပၢတ်ႈ ဢၼ်ပိူၼ်ႈဝႃႈၼၼ်ႉၼႃႇ။ ပေႃးမၼ်းၶဝ်ႈၵႂႃႇတီႈၼၼ်ႈယဝ်ႉၵေႃႈ ပဵၼ်ဢမတၵိူတ်ႇၶိုၼ်ႈ၊ မၼ်းၵိူတ်ႇၶိုၼ်ႈလႆႈႁိုင်ၼႆၵေႃႈ မၼ်းၵိူတ်ႇၶိုၼ်ႈလႆႈ ၸူဝ်ႈဢၼ်ႁဝ်းလႆႈႁပ်ႉႁူႉ ၸူဝ်ႈဢၼ်ႁဝ်းလႆႈထူပ်းၺႃးၼၼ်ႉၼႆႉ မၼ်းၵိူတ်ႇၶိုၼ်ႈ ဢမတတူဝ်ၼႆႉ။ ၸႂ်ဢမတတူဝ်ၼႆႉ ပေႃးမၼ်းၵိူတ်ႇၶိုၼ်ႈယဝ်ႉၼႆၵေႃႈ ၸႂ်သၼ်ႇတိသုၶၼႆႉ မၼ်းပျေႃႇပျေႃႇမူၼ်ႈမူၼ်ႈ ၸူမ်းၸူမ်းသိူဝ်းသိူဝ်း။ ၼႂ်းလူၵ်ႈလေႃးၵလူင်ၼႆႉ တီႈပျေႃႇလိူဝ်ၼႆႉၼႆႉ မၼ်းဢမ်ႇမီးဢၼ်ပႅၵ်ႇမၼ်းယဝ်ႉဢႃႈ။ ဢၼ်ႁဝ်းပျေႃႇမႃးၸိူဝ်းၵေႃႈ တေမႃးဢဝ်တႅၵ်ႈၼႆႉ တိုၼ်းတႅၵ်ႈလႆႈလႃးလႃးၼၼ်ႉ။ ပိူၼ်ႈႁွင်ႉဝႃႈ သၼ်ႇတိသုၶ။ ၼိၸ်ႉၸၼႆႉၵေႃႈ ၵိုတ်းပႅတ်ႈယဝ်ႉ။ ဢၼိၸ်ႉၸဝႃႈၼႆႉ မၼ်းဢမ်ႇမီးယဝ်ႉ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပေႃးပဵၼ်ၸိူင်ႉၼၼ်မႃးယဝ်ႉ ၽူဝ်ႇမၼ်းၵိူတ်ႇမႃးယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ၽလသမႃႇပၢတ်ႈ။ ပေႃးမၼ်းပဵၼ်ၸိူင်ႉၼၼ်ၼႆ ပေႃးဝႃႈမၼ်းမႃးၼင်ႈတြႃး ပေႃးမၼ်းပဵၼ်ပုၵ်ႉၵူဝ်ႇမဵဝ်းၼၼ်ႉယဝ်ႉၼႆ ပေႃးမၼ်းၼင်ႈတြႃးယဝ်ႉၼႆ ပေႃးမိူဝ်ႈမၼ်းဝူၼ်ႉၼႆႉ မၼ်းသမ်ႉပွၵ်ႈမႃးၶိုၼ်းၼႂ်းဝေႇတၼႃႇ။ ပေႃးမၼ်းပွၵ်ႈမႃးၶိုၼ်းယဝ်ႉၼႆႉ ပေႃးဝူၼ်ႉၵေႃႈ မၼ်းၵေႃႈႁဵတ်းၵၢၼ်ၼႃႇ။ ပေႃးႁဝ်းဢမ်ႇဝူၼ်ႉၼႆၵေႃႈ ယဵၼ်ဝႆႉ ပဝ်ႇယူႇ ဝဝ်ယူႇ ယဵၼ်ယူႇ ၸူမ်းယူႇ။ မၼ်းၼိုင်ႈပဵၼ်ဢေႃႇတူဝ်ႇမႅတ်ႉတိၵ်ႉ မၼ်းမီးၵၢၼ်ဢၼ်သူႈသီသုၵ်ႉသၵ်ႉ မႃးယႃႉမႃးၵဝ်း။ ဢၼ်ၼႆႉ ၽွၼ်းမၼ်း မၼ်းတေၵိူတ်ႇမႃးၸိူင်ႉၼၼ်၊ မၼ်းတေၵိူတ်ႇၵႂႃႇ ပဵၼ်တွၼ်ႈ ပဵၼ်တွၼ်ႈ ပဵၼ်တွၼ်ႈၵႂႃႇ။ ပေႃးၵႂႃႇပၢၼ်ၽွင်းယၢမ်းလဵဝ်ၼႆႉ မၼ်းတေၵိုင်ႉၵၢင်ႉလႄႈလႄႈ ပူၼ်ႉၵႂႃႇတင်းမူတ်းတင်းသဵင်ႈၵမ်းလဵဝ် မၼ်းငၢႆႈ မၼ်းၵေႃႈၵႂႃႇပဵၼ်ၵမ်းပဵၼ်ၵမ်းမၼ်းၼႃႇ။ ႁဝ်းပဵၼ်ပၵတိသႃႇဝၵၼေႃႈ၊ မၼ်းတေလႆႈဢွၼ်ၸိူင်ႉၼၼ်ၵႂႃႇ။ ၼႆႉ ၵေႃႈၼႆႉ ပေႃးထိုင် ပေႃးထူၼ်ႈသွင်မႃးၼႆႉၵေႃႈ သမ်ႉတေလႆႈႁဵတ်းတႄႉႁဵတ်းၼႃႈ လႆႈၶတ်းၸႂ် ၶတ်းၸႂ်တႄႉတႄႉၼၼ်ႉၼၼ်ႉၵေႃႈ ဢၼ်ၼၼ်ႉၵေႃႈ တေႃႇထိုင်မၼ်းပေႃး ႁဵတ်းတႄႉႁဵတ်းၼႃႈ တေႃႇထိုင်ၼႆႉ ၼင်ႈၵမ်းလႂ်ၵေႃႈ ႁႂ်ႈၸဵပ်းမၼ်းပေႃးႁၢႆ ႁၢႆဢဝ်ဢႃႈ။ ဢမ်ႇၸႂ်ႈဝႃႈ ၼင်ႈဢဝ် 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်း၊ တေလႆႈၼင်ႈႁႂ်ႈပေႃးသုတ်းဢဝ် သုတ်းဢဝ်ဢႃႈ။ ၸဵပ်းဢၼ်ဝႃႈၼႆႉ ႁႂ်ႈပေႃးႁၢႆ ႁၢႆ ႁၢႆ ပေႃးလၢင်ႉယဝ်ႉလၢင်ႉထႅင်ႈ မိူၼ်ႁဝ်း မိူၼ်ၼင်ႇႁဝ်း လၢင်ႉၶဝ်ႈလႄႈသင်၊ မိူၼ်ၼင်ႇႁဝ်းလၢင်ႉႁဵပ်းလႄႈသင်၊ မိူၼ်ၼင်ႇႁဝ်းလၢင်ႉဢၼ်မၼ်းမီးၵူဝ်မီးၵူမ်ႇၸိူဝ်းၼၼ်ႉ လၢင်ႉဢဝ်လၢင်ႉထႅင်ႈ သုၵ်ႈဢဝ်သုၵ်ႈထႅင်ႈ လၢင်ႉဢဝ်လၢင်ႉထႅင်ႈ သုၵ်ႈဢဝ်သုၵ်ႈထႅင်ႈ တေႃႇထိုင်မၼ်းပေႃးဢမ်ႇမီး ဢမ်ႇမီးမႅင်း ဢမ်ႇမီးသင် ဢၼ်တီႈမၼ်းမႃးၼၼ်ႉၼႃႇ ၵေႃႈပဵၼ်မဵဝ်းၶဝ်ႈၵေႃႈ ၶၢဝ်သဵင်ႈသဵင်ႈဢႃႈ။ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇၼၼ်ႉၼႃႇ။ ပေႃးမၼ်းသႂ်လီလီယဝ်ႉၼႆ ပေႃးၶႂ်ႈၶဝ်ႈဢဝ်ၵမ်းၼႆ ၵၢၼ်ႁူႉတူဝ်ၼၼ်ႉ မၼ်းတေပဵၼ်ၸိူင်ႉၼၼ်မႃး။ ၵေႃႈၼႆ ပေႃးသိုပ်ႇၶိုၼ်ႈၵႂႃႇ ႁဵတ်းၵႂႃႇထႅင်ႈၼႆ သမ်ႉတေလႆႈ ၼၼ်ႉၵေႃႈ သမ်ႉတေလႆႈလိူဝ်ၵဝ်ႇ လႆႈၽိုၵ်းဢဝ် ၽိုၵ်းႁဵတ်း ႁဵတ်း ၸၢင်ႈၸၢင်ႈ တိုဝ်းတိုဝ်း ၵမ်ၵမ် ဢၼ်လႂ်တီႈမၼ်းယၢပ်ႇ ဢၼ်မၼ်းယၢမ်ႈယၢပ်ႇမႃးယဝ်ႉ သမ်ႉလူဝ်ႇလႆႈ ႁဵတ်းႁႂ်ႈမၼ်းယၢပ်ႇလိူဝ်ၼႆႉထႅင်ႈ ႁဵတ်းႁႂ်ႈမၼ်းၶၢမ်ႇလိူဝ်ၼႆႉထႅင်ႈ ဢၼ်ပႆႇယၢမ်ႈၵႂႃႇၵေႃႈ တေလႆႈၵႂႃႇ ႁႂ်ႈမၼ်းႁဵတ်းႁႂ်ႈမၼ်းလႆႈ တေႃႇထိုင်မၼ်းပေႃးလၢင်ႉယဝ်ႉ လၢင်ႉ လၢင်ႉယဝ်ႉ လၢင်ႉ လၢင်ႉ ပေႃးမၼ်းဢမ်ႇမီးသင် ၵေႃႈၼႆ တေဢဝ်ဢၼတ်ႉတဢၼ်လဵဝ်ၵေႃႈ ဢမ်ႇပေႉ တေလႆႈဝူၼ်ႉတင်းသၢမ်ဢၼ်။ မၢင်ပွၵ်ႈၵေႃႈပဵၼ်ဢၼတ်ႉတ၊ မၢင်ပွၵ်ႈဝူၼ်ႉဢၼတ်ႉတပဵၼ် တုၵ်ႉၶ ဢၼိၸ်ႉၸ၊ မၢင်ပွၵ်ႈဝူၼ်ႉတုၵ်ႉၶ ဢၼိၸ်ႉၸ ဢၼတ်ႉတ၊ မၢင်ပွၵ်ႈဝူၼ်ႉ ဢၼိၸ်ႉၸ ဢၼတ်ႉတ တုၵ်ႉၶ၊ မၼ်းတေလႆႈႁူႉၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆ ဝေႇတၼႃႇဝႃႈၼႆႉ မၼ်းယူႇတီႈၵဝ်ဢႃႈ။ ၵမ်းပေႃးႁဝ်းတူၺ်း လူႉပႅတ်ႈႁၢႆပႅတ်ႈ လူႉပႅတ်ႈႁၢႆပႅတ်ႈ ၸွင်ႇဝႃႈမၼ်းတေလႆႈဝူၼ်ႉ ဝူၼ်ႉၵႂႃႇဝူၼ်ႉမႃး ဝူၼ်ႉၵႂႃႇ မၢင်ပွၵ်ႈၵေႃႈ မၼ်းလႅၼ်ႈၵႂႃႇပဵၼ်ဢၼိၸ်ႉၸ၊ မၢင်ပွၵ်ႈၵေႃႈ လႅၼ်ႈၵႂႃႇပဵၼ်တုၵ်ႉၶ၊ မၢင်ပွၵ်ႈၵေႃႈ လႅၼ်ႈပဵၼ်ဢၼတ်ႉတ၊ မၢင်ပွၵ်ႈၵေႃႈ သၢမ်ဢၼ်မၼ်းမႃးလူမ်ၵၼ်ၸူးၵၼ် မၼ်းပဵၼ်ၸိူင်ႉၼၼ်မႃး။ ဢၼ်ၼႆႉၵေႃႈ ႁဝ်းဢမ်ႇသိုပ်ႇဝႃႈၵႂႃႇထႅင်ႈဢႃႈ ၵမ်းၵူဝ် ႁဝ်းဝႃႈ ဢႃႇရူမ်ႇမၼ်းငၢႆႈငၢႆႈ သမ်ႉတေဝႃႈၸိူင်ႉၼႆၼင်ႇၵဝ်ႇ၊ ဢီႈသင်ၵေႃႈ မၼ်းယၢပ်ႇၼင်ႇၵဝ်ႇ။ ပေႃးႁဝ်းႁဵတ်းတႄႉ ပေႃးႁဝ်းတင်ႈၸႂ်တင်ႈၶေႃးတႄႉတႄႉ ပေႃးႁဝ်းႁူႉလွင်ႈမၼ်းတႄႉတႄႉ မၼ်းယၢပ်ႇ။ တႄႉမၼ်းမိူၼ်ၼင်ႇႁဝ်းယၢင်ႈတၢင်းၼၼ်ႉၼႃႇ တၢင်းသဵၼ်ႈဢၼ်ပိူၼ်ႈဝႃႈ သဵၼ်ႈတၢင်းဢွၵ်ႇၵေႃႈ ႁဝ်းလူဝ်ႇမိူဝ်းတူၺ်းဢႃႈ။ ပေႃးႁဝ်းမိူဝ်းလိုၼ်းယဝ်ႉၼႆၵေႃႈ သဵၼ်ႈတၢင်းတူၵ်းၵေႃႈ သမ်ႉလူဝ်ႇမိူဝ်းတူၺ်းၼင်ႇၵဝ်ႇ။ သဵၼ်ႈတၢင်းႁွင်ႇၵေႃႈလူဝ်ႇမိူဝ်း၊ သဵၼ်ႈတၢင်းၸၢၼ်းၵေႃႈလူဝ်ႇမိူဝ်း၊ သဵၼ်ႈတၢင်းၼႆႉ မၼ်းလူဝ်ႇၶိုၼ်ႈယူႇသီႇသဵၼ်ႈၼၼ်ႉၼႃႇ။ ပေႃးၵႂႃႇၶိုၼ်ႈသီႇသဵၼ်ႈၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ် တင်းသၢမ်ဢၼ်ၼင်ႇၵဝ်ႇ။ ၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ။ မၢင်ပွၵ်ႈ ပေႃးတူၺ်းၸိတ်ႉတၼႆၵေႃႈ မၼ်းတေလႆႈပိုင်ႈဢိင်ဝေႇတၼႃႇ၊ ဝေႇတၼႃႇ ထမ်ႇမႃႇ ၵႃႇယၼႆႉ မၼ်းဢၼုလူမ်းပတိလူမ်း ဢၼုလူမ်းပတိလူမ်း။ ပေႃးႁဝ်းတူၺ်းၵႃႇယၼႆၵေႃႈ မၼ်းပဵၼ်ၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ။ ပေႃးမၼ်းမႃးတီႈၸႂ်ၵေႃႈ ၸိတ်ႉတ ဝေႇတၼႃႇ ထမ်ႇမႃႇ ၵႃႇယ။ ပေႃးမၼ်းမႃးတီႈဝေႇတၼႃႇ ဝေႇတၼႃႇ ထမ်ႇမႃႇ ၵႃႇယ ၸိတ်ႉတ။ ပေႃးမႃးတီႈထမ်ႇၼႆၵေႃႈ ထမ်ႇမ ၵႃႇယ ၸိတ်ႉတ ဝေႇတၼႃႇ။ ပေႃးႁဝ်းဢဝ်ထမ်ႇမဢွၼ်ႁူဝ်ၼႆၵေႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းမႃးၸူးတီႈထမ်ႇမ။ ပေႃးဢဝ်ၵႃႇယဢွၼ်ႁူဝ်ၼႆၵေႃႈ ၸိတ်ႉတ ဝေႇတၼႃႇ ထမ်ႇမ မႃးၸူးယူႇတီႈၼၼ်ႈ။ မၼ်းတေလႆႈႁဵတ်းၵႂႃႇၸိူင်ႉၼၼ်တိၵ်းတိၵ်း၊ တေလႆႈပိုင်ႈဢိင်ဢၼ်ၼႆႉ ဢၼုလူမ်းပတိလူမ်းၵႂႃႇတိၵ်းတိၵ်း။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၼႆႉ လူဝ်ႇတူၺ်းတူဝ်ႁူႉဢၼ်လဵဝ်။ ၵွပ်ႈပိူဝ်ႈၸဵပ်းမၼ်း မၼ်းဢမ်ႇမီးယဝ်ႉဢႃႈ။ ပေႃးမၼ်းဢမ်ႇမီးၸဵပ်းၼႆ ဢမ်ႇၸၢင်ႈဢဝ်ၸဵပ်းႁဵတ်းၵၢၼ်တြႃး။ ပေႃးႁဵတ်းၵႂႃႇတိၵ်းတိၵ်းၼႆ မၼ်းတေထိုင်မွၵ်ႈၶၼ်ၼၼ်ႉၼႃႇ။ ပေႃးမၼ်းႁွတ်ႈၸွတ်ႇထိုင်ၸမ်တီႈၾင်ႇမႃးယဝ်ႉ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ၵမ်းလိုၼ်းသုတ်းမႃးၼႆႉ ပဵၼ်ဢဝိၸ်ႉၸႃႇမေႃးၶမႃးၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ မိူၼ်ႁဝ်းလႆႈထူပ်းပႆႇၺႃးၼႆႉ ဢမ်ႇမီးဢႃႈ။ ၶႂ်ႈယွၼ်းသိုဝ်ႉတီႈလႂ်ၵေႃႈ ဢမ်ႇၸၢင်ႈသိုဝ်ႉလႆႈဢႃႈ။ ႁဵတ်းၸိူင်ႉၵေႃႈ မၼ်းဢမ်ႇမီးလႆႈဢႃႈ တၢင်းတုၵ်ႉၶၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈႁႅင်းထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢေႇလူင်းပႅတ်ႈလႄႈ မၼ်းသုတ်းသဵင်ႈပႅတ်ႈမူတ်းယဝ်ႉၵေႃႈ ႁႅင်းမၼ်းတႃႇတေ မႃးတေႃႇတိုၵ်းၵိလေႇသႃႇၼႆႉၵေႃႈ တႃႇတေၽဝ်ၼႆႉၵေႃႈ မၼ်းၸၢင်ႈပေႉလႆႈယဝ်ႉၼႆလႄႈ မၼ်းၸင်ႇတေဢဝ်ထၢတ်ႈႁူႉတူဝ်လဵဝ်ဝႆႉၵမ်းၼႆႉ။ ပေႃးဝႃႈမၼ်းမႃးလူမ်းထၢတ်ႈႁူႉတူဝ်လဵဝ်ၵေႃႈ ၵွႆထၢတ်ႈႁူႉပႅတ်ႈဢႃႈ ၵွႆထမ်းပႅတ်ႈၼၼ်ႉၼႃႇ ပေႃးလီဝႃႈတႄႉ ၸွင်ႇဝႃႈ ပေႃးထူပ်းၺႃးတူဝ်ၵေႃႈ ႁႂ်ႈၸုၼ်ႉတူဝ်၊ ထူပ်းၺႃးၸႂ်ၵေႃႈ ႁႂ်ႈၸုၼ်ႉၸႂ်၊ ထူပ်းၺႃးၸဵပ်းၵေႃႈ ႁႂ်ႈၸုၼ်ႉၸဵပ်း၊ ထူပ်းၺႃးထမ်းၵေႃႈ ႁႂ်ႈၸုၼ်ႉထမ်း၊ ထူပ်းၺႃးဢၼ်ႁူႉၵေႃႈ တေလႆႈၸုၼ်ႉဢၼ်ႁူႉ။ ဢၼ်ၼၼ်ႉ မၼ်းပဵၼ်ၵႂၢမ်းၼၼ်ႉသုတ်းဢႃႈ။ တေလႆႈတူၺ်းတီႈဢၼ်ႁူႉလႄႈ ၽႃႇသတ်းတတ်းပႅတ်ႈ တီႈဢၼ်တူဝ်ႁူႉတူဝ်ၼႆႉ။ ၵွပ်ႈပိူဝ်ႈၼႂ်းတူဝ်ႁူႉတူဝ်ၼႆႉၼႆႉ မၼ်းယင်းတိုၵ်ႉမီးထိၼမိတ်ႉထ မၼ်းယင်းတိုၵ်ႉမီးမႃႇၼ မၼ်းယင်းတိုၵ်ႉမီးလေႃးၽ မႃးသုၼ်သၢၼ်ၵၼ်ယူႇလႄႈ မၼ်းယင်းတိုၵ်ႉမီးလေႃးၽၶိုင်ႈၼိုင်ႈ မီးမႃႇၼယူႇလႄႈ မႃႇၼၶႂ်ႈသင်ႇၶႂ်ႈသွၼ်လႄႈ မႃႇသင်ႇ မႃႇၼၶႂ်ႈႁဵတ်းၶႂ်ႈသၢင်ႈလႄႈသင် လေႃးၽၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈမွၵ်ႇၶႂ်ႈၵၢဝ်ႇၼၼ်ႉလႄႈသင် ၼႆ ထိၼမိတ်ႉထ ဢၼ်ၶႂ်ႈလပ်းၶႂ်ႈၼွၼ်း ဢၼ်ၶႂ်ႈၶၢၼ်ႉလႄႈသင်ၼႆႉ မၼ်းၵေႃႈယင်းတိုၵ်ႉမီးယူႇ။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးမၼ်းၼင်ႈၵႂႃႇ ပေႃးမၼ်းၸဵပ်းၵေႃႈ လိူဝ်သေလူဝ်ႇၼွၼ်းၼႆႉၼႃႇ ၸွင်ႇဝႃႈ ၵွပ်ႈပိူဝ်ႈမၼ်းၸဵပ်းလႄႈ မၼ်းၸင်ႇတေမီးထိၼမိတ်ႉထ။ ဢၼ်ၼၼ်ႉၵေႃႈ ပဵၼ်ႁၢင်ႈမၼ်းၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်မႃးၼႆ လိူဝ်သေတူဝ်ႁူႉ ၵူၺ်းၵႃႈ ၼႂ်းတူဝ်ႁူႉတူဝ်ၼႆႉၼႆႉၸိုင် မၼ်းတေလႆႈႁႃတီႈႁႃတၢင်း ႁႃၶိင်ႇႁႃၶၢဝ်းႁႃယၢမ်း။ ပေႃးမၼ်းထိုင်တွၼ်ႈၼၼ်ႉမႃးၼႆႉ ယူႇၸွမ်းၵူၼ်းၼမ်ၵေႃႈဢမ်ႇလႆႈ။ ၵႂႃႇယူႇတီႈဢၼ်ပိူၼ်ႈႁဵတ်းပိူၼ်ႈသၢင်ႈၼမ်ၵေႃႈဢမ်ႇလႆႈ၊ ၵႂႃႇယူႇၸွမ်းၵူၼ်း ၵႂႃႇသင်ႇၵႂႃႇသွၼ်ၵႂႃႇလၢတ်ႈၼမ်ၵေႃႈဢမ်ႇလႆႈ။ မၼ်းလူဝ်ႇၵႂႃႇယူႇႁင်းၵူၺ်း တဵတ်ႈတဵတ်ႈယဵၼ်ယဵၼ် ဢဝ်ၵေႃႈဢမ်ႇလူဝ်ႇလႆႈထူပ်း ဢမ်ႇလူဝ်ႇလႆႈၺႃးၽႂ်။ ဢၼ်ၼၼ်ႉၼႃႇ မၼ်းၸင်ႇတေသၢင်ႇထုၵ်ႇဝႃႈ ပေႃးထိုင်တီႈၵမ်းလိုၼ်းသုတ်းမႃး ၵွပ်ႈပိူဝ်ႈ ပေႃးထိုင်မႃးမွၵ်ႈၶၼ်ၼၼ်ႉယဝ်ႉတႄႉၼႆႉၵေႃႈ မၼ်းၸႂ်ႈ ၵွပ်ႈပိူဝ်ႈမၼ်းမီးသၢႆငိုၼ်းမၼ်းယဝ်ႉၼႆႉ မိူၼ်ၼင်ႇၶၢမ်ႈၵႂႃႇၾင်ႇပုၼ်ႉ မိူၼ်ႁဝ်းၶုၼ် ႁဝ်းၶၢမ်ႈၵႂႃႇၶုၼ်ပုၼ်ႉယဝ်ႉၼႆႉၵေႃႈ ပွင်ႇဝႃႈ ပေႃးႁဝ်းၶၢမ်ႈၼႂ်းၵႃႇမူၵ်ႉၶယဝ်ႉၼႆႉၵေႃႈ ပွင်ႇဝႃႈႁဝ်းၵေႃႈပေႉတူဝ် ႁဝ်းႁူႉသဵၼ်ႈတၢင်းမၼ်းယဝ်ႉဝႃႈ။ တႃႇတေသိုပ်ႇၶၢမ်ႈၵႂႃႇၼႂ်း ၽမူၵ်ႉၶတၢင်းၼႃႈတႄႉၵေႃႈ ပဵၼ်ဢၼ်ယၢပ်ႇဢႃႈ။ ပေႃးၶၢမ်ႈပူၼ်ႉၵႂႃႇၼႂ်းၵႃႇမူၵ်ႉၶတူဝ်ၼၼ်ႉ ၽမူၵ်ႉၶတူဝ်ၼၼ်ႉယဝ်ႉၵေႃႈ တႃႇတေသိုပ်ႇၵႂႃႇဝိမူၵ်ႉၶတူဝ်ၼၼ်ႉၵေႃႈ ဢမ်ႇယၢပ်ႇ။ တႃႇတေသိုပ်ႇၵႂႃႇ ဢဝိၸ်ႉၸႃႇမူၵ်ႉၶၼၼ်ႉၵေႃႈ ဢမ်ႇယၢပ်ႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းသမ်ႉတေလႆႈႁူႉၸၵ်းဝႃႈ ၵိလေႇသႃႇႁဝ်းၼႆႉ မၼ်းၵိုတ်းထၢင်ႇလၢႆတူဝ်၊ ဢၼ်မၼ်းမီးယူႇၼႆႉ မၼ်းသမ်ႉပဵၼ်သင်၊ ႁဝ်းသမ်ႉတေလႆႈႁဵတ်းၸိူင်ႉၼင်ႇႁိုဝ်လႄႈ တေၶတ်းမၼ်းလႆႈ။ သင်ဝႃႈ မၼ်းမီးၵၢၼ်ထိၼမိတ်ႉထၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇၶၢၼ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်လႄႈ မၼ်းတေဢမ်ႇၶၢၼ်ႉမၼ်း သမ်ႉတေလႆႈႁႃလၢႆးမၼ်းၸိူင်ႉၼၼ်။ မႃႇၼ တီႈဢၼ်မၼ်းယႂ်ႇၼႆႉ ၼင်ႇႁိုဝ်တူဝ်ၸဝ်ႈၵဝ်ႇ တေဢမ်ႇမီးမႃႇၼၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်။ ၼင်ႇႁိုဝ်လႄႈႁဝ်းဢမ်ႇၶႂ်ႈ ၼင်ႇႁိုဝ်လႄႈႁဝ်းတေဢမ်ႇမီးလေႃးၽၶႂ်ႈလႆႈၼႆႉ ႁဝ်းဢမ်ႇလူဝ်ႇႁဵတ်းလူဝ်ႇသၢင်ႈသင်တင်းၼမ်၊ ဢမ်ႇလူဝ်ႇၵႂႃႇသိုပ်ႇ ဢမ်ႇလူဝ်ႇၵႂႃႇဝူၼ်ႉ ဢမ်ႇလူဝ်ႇၶႂ်ႈၵႂႃႇသင်ႇၵႂႃႇသွၼ် ဢမ်ႇလူဝ်ႇလႆႈၶႂ်ႈၵႂႃႇႁႂ်ႈပိူၼ်ႈႁူႉပိူၼ်ႈႁၼ်သင်ယဝ်ႉ။ ဢၼ်ၼႆႉမၼ်းပဵၼ်လၢႆးမၼ်း။ ပေႃးထိုင်တွၼ်ႈၼၼ်ႉမႃး မၼ်းတေပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ယဝ်ႉ ပေႃးမၼ်းဢမ်ႇမီးလွင်ႈတၢင်းသုၵ်ႉယုင်ႈ ဢမ်ႇမီးလွင်ႈတၢင်းဢၼ်တေမႃးထူပ်းၵူၼ်းၼမ်ယဝ်ႉၼႆၵေႃႈ လွင်ႈတၢင်းလေႃးၽၵေႃႈ မၼ်းၵေႃႈၵေႇၵႂႃႇ၊ လွင်ႈတၢင်းထိၼမိတ်ႉထ ဢၼ်ၶႂ်ႈလပ်းၶႂ်ႈၼွၼ်းၼၼ်ႉၵေႃႈ ၵေႇၵႂႃႇ၊ လွင်ႈတၢင်းမႃႇၼ တႃႇတေသင်ႇသွၼ်ပိူၼ်ႈၼၼ်ႉၵေႃႈ မၼ်းဢမ်ႇမီးပုၼ်ႈၽွၼ်း တႃႇတေၵႂႃႇဢွၼ်ႁူဝ်လႄႈသင်ႇသွၼ် တႃႇတေဢွၼ်ႁူဝ်ပိူၼ်ႈႁဵတ်းပိူၼ်ႈသၢင်ႈႁဝ်းၼႆၵေႃႈ မၼ်းၵေႃႈၵမ်းဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းတေလႆႈၵွႆပႅတ်ႈထၢတ်ႈႁူႉတူဝ်ၼၼ်ႉ တေပိုင်ႈဢိင်သေထၢတ်ႈလိၼ်ၼမ်ႉလူမ်းၾႆးၵေႃႈ မၼ်းဢမ်ႇမီးႁႅင်းတႃႇတေမႃးၽဝ်မၼ်းလႆႈယဝ်ႉ။ ဢၼ်ႁဝ်းဝႃႈ ပေႃးႁဝ်းႁဵတ်းၵႂႃႇ ၸၢင်ႈတိုဝ်းၵမ်ၵႂႃႇတိၵ်းတိၵ်းၵေႃႈ မၼ်းတေထိုင်မွၵ်ႈၶၼ်ၼၼ်ႉၼႃႇ။ ယႃႇပေဝႃႈ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼႆႉ မၼ်းတုၵ်ႉၶၼႃႇလူး မၼ်းၶၢၼ်ၸႂ်ၼႃႇလူး မေႃႁၢႆပွၵ်ႈယဝ်ႉၼႆ မၼ်းႁၢႆ။ ပေႃးႁဝ်းႁဵတ်းၵႂႃႇတိၵ်းတိၵ်းၵေႃႈ မၼ်းဢမ်ႇမီးၼင်ႇၵဝ်ႇ။ မၼ်းၵေႃႈႁၢႆၵႂႃႇ။ ႁဝ်းယူႇၸွမ်းမၼ်းသေတႃႉၼႆၵေႃႈ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်း မၼ်းတိတ်းၵၼ်ၼင်ႇၵဝ်ႇ။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ ၸဵပ်းတႄႉၸဵပ်းယူႇ မၼ်းဢဝ်ၸဵပ်းမႃးပဵၼ်ၶွင်မၼ်းယဝ်ႉၼႃႇ။ ၸဵပ်းၵေႃႈပဵၼ်လွင်ႈၸဵပ်း မၼ်းၵေႃႈယူႇႁင်းမၼ်းၼၼ်ႉၼႃႇ။ မၼ်းႁဵတ်းလႆႈမွၵ်ႈၶၼ်ၼၼ်ႉ။ ၸဵပ်းတႄႉၸဵပ်းမိူၼ်ၵၼ်ယူႇ ၵူၺ်းၵႃႈ မၼ်းဢမ်ႇဢဝ်ၸဵပ်းမႃးပဵၼ်ၶွင်မၼ်းၼၼ်ႉၼႃႇ။ ၵူၼ်းႁဝ်းၼႆႉ မၼ်းဢဝ်ၸဵပ်းမႃးပဵၼ်ၶွင်ႁဝ်းတိၵ်းတိၵ်းလူး။ ပေႃးလိူဝ်မၼ်းပေႃးၸဵပ်း ႁဝ်းသမ်ႉဢဝ်မႃးပဵၼ်ၸဵပ်းထႅင်ႈၵေႃႈ မၼ်းၶႅၼ်းၸဵပ်းလိူဝ်ၵဝ်ႇထႅင်ႈၼၼ်ႉ။ ႁႂ်ႈမၼ်းပေႃးလုၵ်ႉယူႇ ႁဝ်းသမ်ႉၵႂႃႇသူၼ်းႁႂ်ႈမၼ်းလုၵ်ႉထႅင်ႈၵေႃႈ မၼ်းၶႅၼ်းလုၵ်ႉလိူဝ်ၵဝ်ႇထႅင်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ႁဝ်းဝူၼ်ႉၶဝ်ႈၸႂ် ဢၼ်တီႈႁေႃးလၢတ်ႈမႃးတင်းမူတ်းတင်းသဵင်ႈၼၼ်ႉၵေႃႈ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ် ဢၼ်လႂ်မၼ်းမႅၼ်ႈဢူၵ်းမႅၼ်ႈၸႂ် ဢၼ်လႂ်ႁဝ်းတေဢဝ်ၵျၢင်ႉတိုဝ်းၵမ်လႆႈၼႆၵေႃႈ ၶွင်လီတႄႉ မၼ်းလူဝ်ႇမီးဢိတ်းၼေႃႈ၊ ၶွင်ယမ်ၼႆႉ လူဝ်ႇမီးဢိတ်း ပေႃးလူဝ်ႇၼမ်ၼင်ႇၵဝ်ႇ၊ ဢၼ်ႁေႃးတႄႉၵေႃႈ ႁေႃးၼမ်ၼင်ႇၵဝ်ႇ။ ပေႃးဝႃႈၵူၼ်းႁဝ်း သတိၵူၼ်းႁဝ်း မၼ်းဢမ်ႇမိူၼ်ၵၼ်၊ မၢင်ၵေႃႉၵေႃႈ ၸိူၵ်ႈမဵဝ်းၼိုင်ႈ၊ မၢင်ၵေႃႉၵေႃႈ ၸိူၵ်ႈတွၼ်ႈတူၼ်ႈ၊ မၢင်ၵေႃႉၵေႃႈ ၸိူၵ်ႈတွၼ်ႈၵၢင်၊ မၢင်ၵေႃႉၵေႃႈ ၸိူၵ်ႈတွၼ်ႈပၢႆ၊ မၼ်းဢမ်ႇမိူၼ်ၵၼ်ၼႃႇ။ ၶိုဝ်းမၼ်းပဵၼ်ဢၵျူဝ်းၽွၼ်းလီတၢၼ်ႇႁဝ်း လႆႈမႃးႁဵတ်းၵျၢင်ႉတိုဝ်းၵမ်တြႃး ၼင်ႇႁိုဝ်မၼ်းတေဢမ်ႇတူၵ်း ဢမ်ႇလုတ်း ဢမ်ႇႁၢမ်းၵႂႃႇၼၼ်ႉၼႆၵေႃႈ တေႁေႃးႁႂ်ႈမၼ်းပေႃးသုတ်းသဵင်ႈၵႂႃႇ။ ၼၼ်ႉၼႆလႄႈ မၼ်းထိုင်တီႈသုတ်းၵေႃႈ မၼ်းတေသုတ်း၊ မၼ်းထိုင်တီႈသဵင်ႈၵေႃႈ မၼ်းတေသဵင်ႈ၊ မၼ်းထိုင်တီႈမူတ်းၵေႃႈ မၼ်းတေမူတ်းယူႇၼင်ႇၵဝ်ႇ။ ဢၼိၸ်ႉၸၼႆႉၵေႃႈ မၼ်းမီးမိူဝ်ႈသုတ်းၼင်ႇၵဝ်ႇ။ ပေႃးမီးဢၼိၸ်ႉၸၵေႃႈ ၼိၸ်ႉၸၼႆႉ မၼ်းတိုၼ်းမီး ဢၼ်ဝႃႈၼၼ်ႉ။ ပေႃးမီးတုၵ်ႉၶၼႆႉၵေႃႈ သုၶ ဢၼ်ဝႃႈၼႆႉ မၼ်းတိုၼ်းမီးၼႃႇ။ ပေႃးမီးဢၼတ်ႉတ ဢၼ်ဝႃႈ ဢမတၼႆႉ မၼ်းတိုၼ်းမီးၼၼ်ႉ။ ပေႃးႁဝ်းတူၺ်းသုတ်းလႄႈၵေႃႈ ပေႃးဢဝ်တဢွၵ်ႇယဝ်ႉၼႆၵေႃႈ ပေႃးႁၼ်ဢၼတ်ႉတလီလီငၢမ်းငၢမ်းယဝ်ႉၼႆၵေႃႈ မၼ်းတေလႆႈဢမတမႃးၼၼ်ႉ။ ပေႃးဢၼတ်ႉတသုတ်းယဝ်ႉၵေႃႈ ဢမတၵိူတ်ႇၼၼ်ႉၼႃႇ။ ပေႃးတုၵ်ႉၶသုတ်းယဝ်ႉၼႆၵေႃႈ သၼ်ႇတိသုၶၵိူတ်ႇၼၼ်ႉၼႃႇ။ ပေႃးဢၼိၸ်ႉၸသုတ်းယဝ်ႉၼႆၵေႃႈ ၼိၸ်ႉၸၼႆႉ မၼ်းၵိူတ်ႇၶိုၼ်ႈမႃးၼၼ်ႉၼႃႇ။ ပေႃးႁဝ်းတူၺ်းၵႂႃႇတိၵ်းတိၵ်းၵေႃႈ မၼ်းၵေႃႈသုတ်းယူႇၼင်ႇၵဝ်ႇ မၼ်းသုတ်းတႄႉဢမ်ႇၸႂ်ႈ။ ၼႆႉၵေႃႈပဵၼ်ႁႅင်းၸႂ်ႁဝ်းဢၼ်ၼိုင်ႈ တီႈဢၼ်ႁဝ်းတေလႆႈသိုပ်ႇယၢင်ႈၵႂႃႇ ႁတ်းႁတ်းႁၢၼ်ႁၢၼ် တေဢမ်ႇလႆႈမီးလွင်ႈတၢင်းၵူဝ်တၢင်းႁႄ။ ၵွပ်ႈပိူဝ်ႈပိူၼ်ႈႁဵတ်းၸိူင်ႉၼၼ်မႃးၼႆၵေႃႈ ပိူၼ်ႈၵေႃႈထူပ်း ပိူၼ်ႈၵေႃႈၺႃးမႃးယဝ်ႉၼႆၵေႃႈ ပေႃးႁဝ်းမီးလွင်ႈတၢင်းၶတ်းၸႂ်မိူၼ်ပိူၼ်ႈၼႆၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃးယူႇ တေပဵၼ်ၶွင်ႁဝ်းဝၼ်းၼိုင်ႈၸဝ်ႉၸဝ်ႉယူႇ ဝႃႈၼႆ။ မၼ်း ပေႃးႁဝ်းမီးလွင်ႈတၢင်းႁဵတ်းယူႇ ႁဝ်းလႆႈဢလၢင်း ႁဝ်းလႆႈၼမ်ႉမျၢတ်ႈယူႇတႄႉၼႆၵေႃႈ မၼ်းတေလႆႈထူပ်းဝၼ်းၼိုင်ႈၸဝ်ႉၸဝ်ႉ လႆႈၺႃး တေလႆႈၸိမ်းဢရသႃႇဝၼ်းၼိုင်ႈၸဝ်ႉၸဝ်ႉၵႂႃႇၼႆ။ ၼၼ်ႉလႄႈ ၼႆၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႈႁူႉဝႃႈ ၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဝူၼ်ႉႁၼ်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်းတီႈ ပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ တူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။